ယွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ သိင်ႇဝႅတ်ႉလွမ်ႉလီ တူဝ်မီးသၢႆၸႂ် ၸင်ႇယူႇလီလွတ်ႈၽေး။ ယႃႇတႅပ်းမႆႉၽဝ်ပႃႇ တႃႇလႆႈလူမ်းမူတ်းသႂ်ၵတ်းယဵၼ်၊ တႃႇႁႂ်ႈလႆႈလွတ်ႈၽေးၶဵၼ်သၽႃႇဝ ၽွမ်ႉၵၼ်ပုၵ်ႇတူၼ်ႈမႆႉၼမ်ၼမ်တႃႉ။ မႂ်ႇသုင်ၶႃႈဢေႃႈ တုင်းတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယူႇလီၵတ်းယဵၼ်ယူႇၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းၶိုၼ်းႁွမ် လႄႈတင်း ႁူဝ်ပဝ်ႈၵေႃလိၵ်ႈလၢႆး လႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၼႆၶႃႈ တီႈၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈပၼ်တၢင်းႁၼ်ထိုင် ဢုပ်ႇဢူဝ်းၸွမ်းၵၼ် လၢႆးၵၢၼ်ႁဝ်းၶႃႈ ဝၼ်းပုတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 29 လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆၶႃႈ။ ဝၼ်းပုတ်ႉ ပီတႆးႁဝ်းၶႃႈၵေႃႈ 2119 ၼီႈ လိူၼ် 12 မႂ်ႇ 9 ၶမ်ႈ ၼႆၶႃႈ။ ဢဝ်ႁူပ်ႉထူပ်းၵၼ် ၽွင်းယၢမ်းၵၢင်ၼႂ် ၶၢဝ်းယၢမ်း 10 မူင်းပၢႆ ၶၢဝ်းယၢမ်းတၢင်းမိူင်းၸိုင်ႈထႆး ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ႁႅင်းယူႇၼႆၵေႃႈ တုင်းတၵ်ႉမႃးၸွမ်းလႆႈၶႃႈၼေႃႈ။ ၵေႃႈတေဢုပ်ႇဢူဝ်းၵၼ် လၢႆဢၼ်လၢႆမဵဝ်းယူႇၼႆၶႃႈၼေႃႈ။ ၸဵမ်ဢဝ်ငဝ်းလၢႆး တီႈတၢင်းမိူင်းထႆး လႄႈ လၢႆဢၼ်လၢႆလွင်ႈၶႃႈၼေႃႈ။ ၸွမ်းၼင်ႇပီႈၼွင်ႉႁဝ်းၶႃႈ သင်ဝႃႈမီးတီႈၶႂ်ႈႁူႉ ဢမ်ႇၼၼ်ၵေႃႈ ၶႂ်ႈလႅၵ်ႈလၢႆႈတၢင်းႁၼ်ထိုင်ၼႆၸိုင် ၵေႃႈႁပ်ႉတွၼ်ႈယူႇ ၵူႈၵေႃႉၵူႈၵူၼ်းၼႆၶႃႈ။ တေႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ တေႃႇပေႃးထိုင်ၶၢဝ်းယၢမ်း 11 မူင်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မီးသင်ၵေႃႈလၢတ်ႈမႃးဝႆႉလႆႈၼႆၶႃႈဢေႃႈ။ ဢေႃႈၶႃႈ ပေႃးၸိူင်ႉၼၼ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ ၵူႈၵေႃႉ ၵႂႃႇတုင်းတၵ်ႉႁူဝ်ပဝ်ႈႁဝ်းၶႃႈ တီႈၼႂ်းဝၼ်းမိူဝ်ႈၼႆႉသေၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ႁူပ်ႉထူပ်းၵၼ်ထႅင်ႈ တီႈၼႂ်းလၢႆးၵၢၼ်ႁဝ်းၶႃႈ ဝၼ်းပုတ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ဝၼ်းပုတ်ႉထႅင်ႈဝၼ်းၼေႃႈ။ ၵေႃႈ မိူဝ်ႈၼႆႉတႄႉ ယူႇၼႂ်းငဝ်းလၢႆးဢၼ် ၵူၼ်းမိူင်းၵူၼ်းဝၢၼ်ႈ ၵူၼ်းမိူင်းတင်းလၢႆလႄႈ ၵူၼ်းထႆး ပီႈၼွင်ႉၵူၼ်းထႆးၶဝ် ပဵၼ်ဢၼ် ၵႃႇရဝၼွမ်းသူင်ႇ ၽြႃးၼၢင်းၸဝ်ႈသူႇသဝၼ်ၶႃႈလႆႈၼေႃႈ။ ၽြႃးၼၢင်းၸဝ်ႈသီႇရိၵိတ်ႉ ၸဝ်ႈၼၢင်းႁေႃၶမ်း တူၼ်ထီႉၵဝ်ႈ လႄႈ ၽြႃးၽၼ်းပီလူင် ဢၼ်ပဵၼ်မႄႈၸဝ်ႈႁႅင်ႇၸိုင်ႈထႆး ဢၼ်ႁဝ်းၶႃႈၼပ်ႉယမ်မႃးၵူႈပီပီ ၼႂ်းဝၼ်းထီႉ 12 လိူၼ်ဢေႃးၵၢတ်ႉ ၼႂ်းဝၼ်းမႄႈႁႅင်ႇၸၢတ်ႈ ဢၼ်ဝႃႈၼၼ်ႉ ၵဵဝ်ႇၵပ်းလွင်ႈ ဢဝ်ၸဝ်ႈၼၢင်းႁေႃၶမ်း ဢၼ်လႆႈၼွၼ်းၽေး ႁူမ်ႇပူၼွၼ်းၽေးၵႂႃႇၼႆႉၵေႃႈ ႁဝ်းၶႃႈၸိူဝ်းပဵၼ်ပီႈၼွင်ႉတႆး တင်းဢၼ်လႆႈႁူႉလွင်ႈတၢင်းသေ ဢမ်ႇႁူႉလွင်ႈတၢင်း ဢၼ်ၶေႃႈၵဵဝ်ႇၶွင်ႈၵၼ် တင်းၸိူဝ်ႉသၢႆထႆးၼႆႉ တင်းၼႂ်းလိူတ်ႈၶွင်ၼႂ်းႁေႃၶမ်းၼႆႉ လႄႈၸိူဝ်းၼၼ်ႉၼေႃႈ ၵေႃႈတေႁူႉၽွင်ႈ ႁူႉၽွင်ႈၼၼ်ႉ မိူၼ်ၸိူင်ႉ ပေႃးဢဝ်ငဝ်ႈတူၼ်ႈ ဢၼ်တႆးႁဝ်းၶႃႈ လိူဝ်သေႁဝ်းၶႃႈယုမ်ႇယမ်ၼပ်ႉထိုဝ် ၸဝ်ႈၾႃႉၼရေးသူၼ် ၵွပ်ႈပိူဝ်ႈၵွင်ႉၵၢႆႇတၢင်းတႆးႁဝ်းၶႃႈ တင်းၸဝ်ႈၶမ်းၵၢႆႇၼွႆႉလႄႈသင် ၵမ်းၼႆႉမႃးထိုင်ပၢၼ်ၶုၼ်ႁေႃၶမ်းတူၼ်ထီႉၵဝ်ႈၼေႃႈ ၸဝ်ႈၽူႈမီးပုၼ်ႈဢတုၺ်ႇၺတဵတ်ႈ လႄႈ ၸဝ်ႈၼၢင်းႁေႃၶမ်းသီႇရိၵိတ်ႉ ၸိူဝ်းၼႆႉၵေႃႈၼေႃႈ မၼ်းၵေႃႈမီးလွင်ႈၵွင်ႉၵၢႆႇ ဢၼ်ႁဝ်းၶႃႈလႆႈပိုင်ႈဢိင် မုၼ်ငဝ်းၶဝ်ၸဝ်ႈ ႁႄႉလႄႈ ၵၢၼ်ၼပ်ႉယမ်ႁဝ်းၵေႃႈ မၼ်းၵေႃႈ တေလႆႈဝႃႈ ၸႅင်ႈလႅင်းသေ ဢၼ်ၶုၼ်ႁေႃၶမ်းထႆးႁဝ်းၶႃႈ ၵူႈၸဝ်ႈၸဝ်ႈ ၵူႈတူၼ်တူၼ်ၼၼ်ႉ ပေႃးမႃးတႅၵ်ႈတင်းၵူႈၸဝ်ႈၸဝ်ႈ ၼႂ်း 10 ၸဝ်ႈၼႆႉၼႆ ႁဝ်းၶႃႈ ၼွၵ်ႈသေ 10 ၸဝ်ႈၼၼ်ႉၵေႃႈ မီးၸဝ်ႈၾႃႉၼရေးသူၼ် ၼေႃႈ။ ယဝ်ႉၵေႃႈ ၶုၼ်ႁေႃၶမ်းတူၼ်ထီႉၵဝ်ႈ ၽူႈမီးၽုၼ်း ဢတူၺ်းယတေႇ လႄႈ ၽြႃးၼၢင်းၸဝ်ႈသိရိၵိတ်ႉ ၵွပ်ႈပိူဝ်ႈသင်လႄႈၼႆ မိူၼ်ၸိူင်ႉဝႃႈ မိူဝ်ႈၵႆႈၼၼ်ႉၼႃႇ ၶုၼ်ႁေႃၶမ်း ၸဝ်ႈၾႃႉၼရေးသူၼ်ၼႆႉၵေႃႈ လႆႈၸမ်ၵၼ်တင်း ၸဝ်ႈၶမ်းၵႆႇၼွႆႉသေလႄႈ ၼႂ်းသၢႆလိူတ်ႈတႆးၼႆႉ မၼ်းၵေႃႈ ပေႃးလၢတ်ႈထိုင်ၸဝ်ႈၾႃႉၼရေးသူၼ်ၼႆႉ တႆးႁဝ်းၶႃႈၵေႃႈ တေႁူႉထိုင်ၵူႈၵေႃႉ။ ၵေႃႈ ပေႃးမႃးလၢတ်ႈထိုင်ၸဝ်ႈၶုၼ်ႁေႃၶမ်းတူၼ်ထီႉၵဝ်ႈ လႄႈ ၼၢင်းႁေႃၶမ်းတူၼ်ထီႉၵဝ်ႈၼႆႉၼႆၵေႃႈ ၵဵဝ်ႇၵပ်းလွင်ႈဢၼ်ပီႈၼွင်ႉတႆးႁဝ်း မိူဝ်ႈလႆႈၶၢႆႉယၢႆႉၶဝ်ႈမႃးယူႇတီႈၼႂ်းမိူင်းထႆးၼေႃႈ ဢၼ်ပဵၼ်ပိုၼ်း ဢၼ်ပဵၼ် ဢၼ်ၼႄၸႅင်ႈလႅင်းလႆႈႁၼ်ဝႃႈ မိူဝ်ႈ 1963 ၼၼ်ႉၼေႃႈ လႆႈဝႃႈၵူၼ်းသိုၵ်းတႆးႁဝ်းၵေႃႈ လႆႈဝႃႈပီႈၼွင်ႉတႆးႁဝ်း ပႃးတင်းပီႈၼွင်ႉမိူင်းသၢတ်ႇ ပီႈၼွင်ႉမိူင်းလဵၼ်းၶဝ်ၸိူဝ်းၼႆႉ ဝၢႆးသေ လႆႈထွႆလူၼ်ႉမႃးယူႇတီႈ ၼမ်ႉယွၼ်းၼေႃႈ ၶၢႆႉမႃး တေမႃးတင်ႈလၵ်းပၢင်သင်လႄႈ ပၵ်းၽင်ဝႆႉတီႈၼမ်ႉယွၼ်းၼႆ ၵမ်းၼႆႉ ၸဝ်ႈၼႃႈတီႈၾၢႆႇထႆးၶဝ်ႁၼ်ဝႃႈ ပေႃးယူႇတီႈၼမ်ႉယွၼ်းၼႆႉ မၼ်းၸမ်လႅၼ်လိၼ်ၼႃႇ ႁႂ်ႈၶၢႆႉၶဝ်ႈၵႂႃႇတၢင်းၼႂ်းဢိတ်းၼိုင်ႈၼႆ ယႃႇပေႁႂ်ႈယူႇတၢင်းၾၢႆႇတၢင်းမၢၼ်ႈၼႆႉၵေႃႈ မုင်ႈတူၺ်းၵေႃႈႁၼ်ၼႆ ၵွပ်ႈပိူဝ်ႈဝႃႈ ဢၼ်ၼိုင်ႈၵေႃႈ ပၢၼ်ၼေႇဝိၼ်းၽွင်းၼၼ်ႉ ၶဝ်တေဝႃႈ ထႆးၸွႆႈထႅမ်ၵူၼ်းလုၵ်ႉၽိုၼ်ႉ ၸွႆႈထႅမ်ၵူၼ်းယိပ်းၵွင်ႈၵၢင်ႇ ၸွႆႈထႅမ်ၵူၼ်းသုၵ်ႉယုင်ႈဢွၼ်ႇၵဝ်း ပၼ်ၼၼ်ႉ ပၼ်တီႈယူႇတီႈသဝ်းၶွင်ၶဝ်ၼႆ မၢၼ်ႈတေၼႄႁဝ်းၸိူင်ႉၼၼ်ၼႆႉၼႃႇ။ ၸင်ႇၵွပ်ႈၼၼ်လႄႈ ၸင်ႇႁႂ်ႈယၢႆႉၶဝ်ႈမႃးတီႈၾင်ႇၼမ်ႉၵူၵ်း မႃးတင်ႈလၵ်းတင်ႈထၢၼ်တီႈႁိမ်းၾင်ႇၼမ်ႉၵူၵ်းၵၼ်လႄႈ ၶဝ်ၸဝ်ႈၵေႃႈ လိူၵ်ႈမိုဝ်ႉဝၼ်းယၢမ်းလီၼႃႇ မီးလင်ႁိူၼ်းယူႇ 10 လင်ပၢႆၼေႃႈ ၸမ်ၸမ် 20 ၵႂႃႇ 16 17 လင်ၼႆႉ ၵေႃႈၶဝ်ၵေႃႈမႃးတႄႇတင်ႈဝၢၼ်ႈမႂ်ႇမွၵ်ႇၸၢမ်ပဝ်ၼႆႉ ဢွၼ်တၢင်းၼႆႉ ဝၢၼ်ႈမႂ်ႇမွၵ်ႇၸၢမ်ပဝ်ၼႆႉ ဝၢၼ်ႈမႃး ပီႈၼွင်ႉထႆးၵေႃႈ တင်းၸႄႈတွၼ်ႈၸႄႈဝဵင်းဝႃႈၸိူင်ႉၼၼ်ၵေႃႈ ႁွင်ႉဝႃႈ ဝၢၼ်ႈမွၵ်ႇမႂ်ႇၸၢမ် ဝၢၼ်ႈမႂ်ႇမွၵ်ႇၸၢမ်ၼႆႉၵူၺ်း။ မိူဝ်ႈထိုင်မႃးပီ 1972 တေႃႇထိုင် 76 ၸိူင်ႉၼႆ ၶုၼ်ႁေႃၶမ်းလႄႈ ၼၢင်းႁေႃၶမ်းၵေႃႈ မိူဝ်ႈလႆႈႁူႉၶၢဝ်ႇဝႃႈ ပီႈၼွင်ႉတႆးၶဝ်ႈမႃးယူႇၼႂ်းလႅၼ်လိၼ်ထႆးၼႆလႄႈ ဢွၼ်ၵၼ်ၵႂႃႇယဵမ်ႈၸႂ်သူႇပီႈၼွင်ႉတႆး ဢၼ်မႃးတင်ႈဝၢၼ်ႈတင်ႈၶူင်ႇယူႇတီႈ ဝၢၼ်ႈမႂ်ႇမွၵ်ႇၸၢမ်ၼၼ်ႉ။ မိူဝ်ႈၽွင်းၼၼ်ႉ တၢင်းလူတ်ႉတၢင်းၵႃးၶဝ်ႈၵႂႃႇယင်းပႆႇမီး ၶုၼ်ႁေႃၶမ်းလႄႈ ၼၢင်းႁေႃၶမ်းၶဝ်လႆႈၶီႇႁိူဝ်းလႄႈ ၶဝ်ႈၵႂႃႇၼေႃႈ ၶီႇႁိူဝ်းလႄႈ ၶိုၼ်ႈၵႂႃႇၵေႃႈ လူင်းတီႈတႃႈႁိူဝ်းၼမ်ႉၵူၵ်းၼၼ်ႉၼႆလႄႈ ၶိုၼ်ႈၵႂႃႇဝၢၼ်ႈမႂ်ႇမွၵ်ႇၸၢမ်။ ဢၼ်ၼၼ်ႉၼႆႉၵေႃႈ ၼႄထိုင်ၼမ်ႉၸႂ်ၶွင်ၸဝ်ႈမုၼ်ယႂ်ႇႁေႃၶမ်းလႄႈ ၼၢင်းႁေႃၶမ်း ဢၼ်ဢမ်ႇပိုၼ်ႉပႅတ်ႈၵူၼ်းမိူင်း ဢမ်ႇဝႃႈၸိူဝ်ႉၸၢတ်ႈၶိူဝ်းၵူၼ်းၽႃႇသႃႇသင်ၵေႃႈ ၶဝ်ၸဝ်ႈလွမ်လူတူၺ်းထိုင် ဢမ်ႇဝႃႈၵႂႃႇယူႇၸိၵ်းႁူၺ်ႈပၢႆလွႆတီႈလႂ်ၵေႃႈ ဢမ်ႇပိုၼ်ႉဢမ်ႇပႅတ်ႈၼေႃႈ။ ဢၼ်ပီႈၼွင်ႉၵူၼ်းၸၢဝ်းၶဝ် ဢၼ်ဝႃႈမႃးၽုၵ်ႇယႃႈၽုၵ်ႇၾိၼ်ႇၸိူဝ်းၼၼ်ႉ ၸွမ်းႁူၺ်ႈၸွမ်းလွႆၸိူဝ်းၼၼ်ႉၵေႃႈ ၶဝ်ၸဝ်ႈၶိုၼ်းၵႂႃႇဢဝ်တၢင်းလီလႄႈ ၵႂႃႇမူၼ်ႉမႄးပၼ် ၵႂႃႇဢဝ်ၸိူဝ်ႉၽၵ်းယိူဝ်ႈၼၢင်းၶဵဝ် ၸိူဝ်ႉမွၵ်ႇမၢၵ်ႇတူၼ်ႈမႆႉလႄႈ ၵႂႃႇပုတ်ႈတႅၼ်းပၼ်လႄႈ ႁႂ်ႈၶဝ်လႆႈၽုၵ်ႇ ဢၼ်ၸိူဝ်းၼႆႉၵိၼ်။ ပေႃးဝႃႈၶၢႆ ပေႃးဝႃႈၽုၵ်ႇယႃႈၼႆ မၼ်းၵေႃႈတေတုမ်ႉတိူဝ်ႉ လွင်ႈပၢႆးယူႇလီၼႆႉ လွင်ႈၽိတ်းၵူတ်းမၢႆၼႆႉ လႄႈၸိူဝ်းၼႆႉလႄႈ ၶုၼ်ႁေႃၶမ်းၶဝ် ၼၢင်းႁေႃၶမ်းၵေႃႈ ၵမ်ႉတူဝ်လူင်းၵႂႃႇၼၼ်ႉၼႃႇ။ မၼ်းမိူၼ်ႁဝ်းတေလႆႈႁၼ်ႁၢင်ႈၼႂ်းဝႅပ်ႉသၢႆႉၶွင် ၼႂ်းၽဵတ်ႉၶွင်တႆးႁဝ်းၶႃႈ လၢႆလၢႆဢၼ်ယူႇ ဢၼ်ႁၼ်ဝႃႈ ၼၢင်းယိင်းတႆး တီႈဝၢၼ်ႈမႂ်ႇမွၵ်ႇၸၢမ်လႄႈ တင်းၼၢင်းႁေႃၶမ်း ၸုၵ်းယႂ်ႇၵၼ်လႄႈ ၵွတ်ႇၵဵဝ်ႈၶႃ ၵွတ်ႇၵဵဝ်ႈဢႅဝ်လႄႈ ထၢႆႇႁုပ်ႈၸွမ်းၵၼ်ၸိူဝ်းၼၼ်ႉ မၢင်ၸိူဝ်းၵေႃႈ ပေႃးသႅပ်ႇႁူၶတ်းတႃပိူၼ်ႈၼၼ်ႉၼႃႇၼေႃႈ။ တီႈတႄႉၼႆႉ ဢၼ်ၶုၼ်ႁေႃၶမ်းၼႆႉ ၼၢင်းႁေႃၶမ်းၼႆႉ လူင်းၵႂႃႇဢႅဝ်ႇၸႂ်ပီႈၼွင်ႉတႆး ၼႂ်းဝၢၼ်ႈမႂ်ႇမွၵ်ႇၸၢမ်ၼၼ်ႉ ပႃးတင်းပေႃႇတီႇၵၢတ်ႉၼေႃႈ ၽူႈၾၢႆႇႁူမ်ႇလူမ်ႈၼႆႉၵေႃႈ လူင်းၵႂႃႇပေႃးတဵမ်ထူၼ်ႈၼင်ႇၵဝ်ႇ ဢမ်ႇဝႃႈသိုၵ်း ဢမ်ႇဝႃႈၸဝ်ႈၼႃႈတီႈၾၢႆႇပူၵ်းပွင်ၽွင်းငမ်းတင်းဝၢၼ်ႈမိူင်းၼႆႉ သင်ၼႆၵေႃႈ ၸွမ်းၵူၼ်း ပဵၼ်ၸွမ်းၵႂႃႇၸွမ်းၶုၼ်ႁေႃၶမ်းယူႇ။ ၵွပ်ႈသင်လႄႈ ၵူၼ်းတႆးႁဝ်းသမ်ႉၵႂႃႇထၢႆႇႁုပ်ႈထၢႆႇႁၢင်ႈ ၸုၵ်းယႂ်ႇၵၼ်တင်းၼၢင်းႁေႃၶမ်းၸိူင်ႉၼၼ်ၼႆ ၵမ်ႈၽွင်ႈၵေႃႈ ထတ်းသၢင်ဝႃႈ မၼ်းထုၵ်ႇလီပဵၼ်ၼႆ။ ၵူၺ်းၵႃႈ မိူဝ်ႈဢၼ်ၸဝ်ႈၼႃႈတီႈမီးႁႅင်းလႄႈ ၸဝ်ႈၼႃႈတီႈဢမ်ႇႁၢမ်ႈၼၼ်ႉၼႆ ၵွပ်ႈပိူဝ်ႈဝႃႈ ၼၢင်းႁေႃၶမ်းၼႆႉ ၵေႃႉႁွင်ႉ မႃးထၢႆႇၸွမ်းၵၼ်လႄႈ မႃးၸုၵ်းၸွမ်းၵၼ်လႄႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၾၢႆႇႁူမ်ႇလူမ်ႈၵေႃႈ ပိူၼ်ႈၵေႃႈဢမ်ႇၸၢင်ႈဝႃႈသင်ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈ ဢမ်ႇၸႂ်ႈဝႃႈၵၢၼ်ထၢင်ႇလဵၵ်ႉလူင်မဝ် မၼ်းၵေႃႈပဵၼ်ၵၢၼ်ဢၼ် ၸဝ်ႈၼၢင်းႁေႃၶမ်း ၸႂ်ၽိူၵ်ႇသိၼ်ၶၢဝ်သႂ် ဢမ်ႇဝႆႉ တႅမ်ႇဝႆႉသုင်။ ပေႃးဝႃႈပဵၼ်ၼႂ်းႁေႃ ၼႂ်းဝၢင်းႁေႃၶမ်းၼႆ တႃႇႁဝ်းတေမႃးၶဝ်ႈၽဝ်ႇဢႃႈ တႃႇတေလႆႈၵႂႃႇထူပ်းၵႂႃႇဝႆႈသႃ ဢုပ်ႇဢူဝ်း ပိူင်ပၢင်ႇၵၼ်ၼၼ်ႉ မၼ်းမီးတိုဝ်ႉတၢင်းလႆႈၼေႃႈ။ လွၵ်ႇသၢၵ်ႇသေ ၵူၼ်းမီးၼႃႈတီႈပုၼ်ႈၽွၼ်းလႄႈ ၵူၼ်းမၢၵ်ႈၵူၼ်းမီးလူင်ၶဝ် ၸိူဝ်းၼၼ်ႉၵူၺ်း။ ဢၼ်ၸိူဝ်းၼႆႉ ၼႂ်းၵူၼ်းဝၢၼ်ႈၵူၼ်းမိူင်းၼေႃႈ ၸွမ်းႁူတ်ႉတႄႉႁူတ်ႉပၢႆလွႆၸိူဝ်းၼႆႉ ႁဵတ်းႁိုဝ်လႆႈၶဝ်ႈၸမ် ၶုၼ်ႁေႃၶမ်း ၼၢင်းႁေႃၶမ်းလႃႇၼႆ ယွၼ်ႉပိူဝ်ႈၶဝ်ၸဝ်ႈမီးၸႂ်ၽိူၵ်ႇသိၼ်ၶၢဝ်သႂ် ဢမ်ႇပူၼ်ႉပႅၼ် ဢမ်ႇၶီႇတဵၵ်းၼဵၵ်းတဵင် ဢမ်ႇဝႆႉၸၼ်ႉသုင်ၸၼ်ႉတႅမ်ႇတေႃႇၵူၼ်းမိူင်း ပဵၼ်မၼုတ်ႉမိူၼ်ၵၼ်ၵူႈၵေႃႉၼႆ ၼႂ်းၸႂ်ၶဝ်ၸဝ်ႈပဵၼ်ၸိူင်ႉၼၼ်။ ၵွပ်ႈၸိူင်ႉၼႆ ၸင်ႇဝႃႈ တင်းၶုၼ်ႁေႃၶမ်းတူၼ်ထီႉၵဝ်ႈလႄႈသင် တင်းၼၢင်းႁေႃၶမ်းတူၼ်ထီႉၵဝ်ႈၼၼ်ႉလႄႈသင်ၼႆ ၵူၼ်းဝၢၼ်ႈၵူၼ်းမိူင်းဝႃႈ ၵေႃႈႁၵ်ႉပႅင်းၼေႃႈ ၸႂ်ႁၵ်ႉၸႂ်ႁုမ်။ မိူၼ်ၸိူင်ႉတီႈမွၵ်ႇၸၢမ်ၼႆႉ ဝၢၼ်ႈမႂ်ႇမွၵ်ႇၸၢမ်ၼႆႉ ဝၢႆးသေၶုၼ်ႁေႃၶမ်းၶဝ်ႈၵႂႃႇထိုင်ယဝ်ႉၵေႃႈ သင်ႇၸဝ်ႈၼႃႈတီႈၶဝ် ႁႂ်ႈလူလႄတူၺ်းထိုင်ပၼ် ပီႈၼွင်ႉတႆးၸိူဝ်းၼႆႉ ဝၢၼ်ႈပီႈၼွင်ႉတႆးၼႆႉ ယႃႇႁႂ်ႈထုၵ်ႇပူၼ်ႉပႅၼ်လူလၢႆၼႆၵူၺ်းဢမ်ႇၵႃး ယဝ်ႉၵေႃႈ လွင်ႈမိုၼ်ႈငၢႆႈလူမ်ၸႂ် လွင်ႈၵႂႃႇလွင်ႈမႃး သဵၼ်ႈတၢင်းသၢႆတၢင်းၵေႃႈ တင်ႈဢဝ်တီႈမႄႈဢၢႆးလႄႈ ၶဝ်ႈၵႂႃႇၸိူဝ်းၼႆႉၵေႃႈ တၢင်းဢမ်းၽိူဝ်း တၢင်းၸႄႈဝဵင်းၶဝ် ၸႄႈဝဵင်းမႄႈဢၢႆးၼႆႉၵေႃႈ လႆႈၸတ်းၵၢၼ်ၸတ်းၶိုင်ပၼ်ၼႆလႄႈ မီးၾႆးၾႃႉ မီးၼမ်ႉပပႃးၶဝ်ႈထိုင် ၼႂ်းဝၢၼ်ႈမႂ်ႇမွၵ်ႇၸၢမ်ၼေႃႈ မိူဝ်ႈလဵဝ်ၼႆႉ။ မိူဝ်ႈဝၼ်းၼၼ်ႉလႄႈ တင်ႈတႄႇမိူဝ်ႈပီ 1963 ၼၼ်ႉ မီးလင်ၶႃး 16 17 လင်ႁိူၼ်းဝႆႉ၊ မိူဝ်ႈလဵဝ်ၼႆႉ မီး 500 ပၢႆ ထိုင် 800။ ဢေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လုၵ်ႈတဝ်ႈလဝ်ႈလၢၼ် ဢၼ်မႃးၵိူတ်ႇမႃး တီႈဝၢၼ်ႈမႂ်ႇမွၵ်ႇၸၢမ်ၼၼ်ႉၵေႃႈ ဢၼ်လႆႈမႃးႁဵၼ်းမႃးႁူႉ မႃးႁဵတ်းၵၢၼ်ယူႇၼႂ်းမိူင်းထႆး မိူင်းၵွၵ်ႇဝႃႈ ၵဵင်းမႂ်ႇဝႃႈ ၸိူဝ်းၼၼ်ႉၵေႃႈ မီးတင်းၼမ်တင်းလၢႆၼေႃႈ။ ၼွၵ်ႈသေၶဝ်ၸဝ်ႈမႃးယူႇတိုၵ်ႉလႆႈပီၵႃႈ 1964 ၼႆႉၵေႃႈ တၢင်းၸႄႈဝဵင်းမႄႈဢၢႆးၼႆႉ သူင်ႇၵူၼ်းမႃးႁွင်ႉၶဝ်ၸဝ်ႈႁႂ်ႈလႄႈ ႁႂ်ႈၵႂႃႇထၢႆႇဝတ်းဝႂ် ဝတ်းပရႃႉၸႃႉၸူၼ်းၼေႃႈ ဝတ်းၵိုၵ်းၵူၼ်းၵိုၵ်းမိူင်းထႆးၼႆႉ ငၢႆႈငၢႆႈလူမ်လူမ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ လႆႈလွင်ႈၵမ်ႉထႅမ် လၢႆလၢႆၾၢႆႇလႄႈ လွင်ႈဢၼ်ပိူၼ်ႈႁၼ်လီႁၼ်ငၢမ်းၼိူဝ်ပီႈၼွင်ႉတႆး ၸႂ်သိုဝ်ႈၸႂ်သႂ် ယဝ်ႉၵေႃႈ လွင်ႈယူႇလွင်ႈၵိၼ်ၸိူဝ်းၼႆႉၵေႃႈ လွင်ႈတီႈယူႇတီႈသဝ်း လွင်ႈတိုၵ်ႉႁႆႈလွၵ်းၼႃး လွင်ႈတီႈၽုၵ်ႇၵိၼ်သွမ်ႈၵိၼ်ဝႃႈၸိူဝ်းၼႆႉၵေႃႈ ၶုၼ်ႁေႃၶမ်းၶဝ် တင်းၸဝ်ႈၼႃႈတီႈၶဝ် ၸဝ်ႈၼႃႈတီႈၶဝ်ၵေႃႈ ၸတ်းမႅင်ႇပၼ်ႁႂ်ႈလႄႈ တင်းမႄႈဝၢၼ်ႈ မႄႈဝၢၼ်ႈၼႆႉ မႄႈၸဝ်ႈႁိူၼ်းဝႃႈ မႄႈၸဝ်ႈႁိူၼ်းတင်းၼႆႉၵေႃႈ ၸဝ်ႈၼၢင်းႁေႃၶမ်းႁဝ်းၶႃႈ လႆႈသူင်ႇသိူမ်ၵမ်ႉထႅမ်ပၼ် ၵၢၼ်တေႃးၽႃႈ တေႃးမႆ တေႃးၽႃႈတေႃးၽႅၼ်ႇၸိူဝ်းၼႆႉ ၼၢင်းႁေႃၶမ်းႁဝ်းၶႃႈ လႆႈသူင်ႇသိူမ်ၵမ်ႉထႅမ်ပၼ်ၼႆလႄႈ ႁႂ်ႈၵုမ်ႇၸိူဝ်းမႄႈ ႁႂ်ႈတင်ႈၵုမ်ႇမႄႈဝၢၼ်ႈၸိူဝ်းၼႆႉ ၶိုၼ်ႈမႃးၽိုၵ်းသွၼ်ႁဵၼ်းႁူႉဢဝ် ႁႂ်ႈလႆႈတေႃးၽႃႈတေႃးၽႅၼ်ႇၶိုၼ်ႈမႃး ယဝ်ႉၵေႃႈ ယင်းမီးၸိုဝ်ႈသဵင်ဢၼ်ၽႃႈဢၼ်တေႃးမိုဝ်းလူၺ်ႈ တီႈဝၢၼ်ႈမႂ်ႇမွၵ်ႇၸၢမ်ၼၼ်ႉ ဝႃႈၸိူင်ႉၼၼ် မၼ်းၵေႃႈမီးၽီမိုဝ်းလၢႆးမိုဝ်းဢွၵ်ႇမႃးၼေႃႈ။ ဢေႃႈၶႃႈ။ ပိူဝ်ႈၵႃႈယွၼ်ႉပိူဝ်ႈဝႃႈ ဢၼ်ၼိုင်ႈၵေႃႈ မၼ်းပဵၼ်တေႃးမိုဝ်းၼႆလႄႈ မၼ်းၵေႃႈဢွၵ်ႇဢေႇလိူဝ်သေ ဢၼ်ပိူၼ်ႈတေႃးၸၢၵ်ႈၼၼ်ႉၼႃႇၼေႃႈ။ ၵူၺ်းၵႃႈ ၽီမိုဝ်းဝႃႈၸိူင်ႉၼႆ မၼ်းၵေႃႈၶႅမ်ႉၶိုၵ်ႉလိူဝ် ဢၼ်ပိူၼ်ႈတေႃးၸၢၵ်ႈ တေႃးၶိူင်ႈ။ ဢၼ်ၼႆႉပဵၼ်ဢၼ်တေမုၼ်ၵုၼ်းလူင် ဢၼ်ၼၢင်းႁေႃၶမ်းၸဝ်ႈ သိရိၵိတ်ႉၼေႃႈ ၽႃႉၽၼ်းပီ ဢၼ်လႆႈသူင်ႇသိူမ်ၵမ်ႉထႅမ် ၸွႆႈထႅမ်ပီႈၼွင်ႉတႆးႁဝ်း ဢၼ်လႆႈၵွင်ႉၵႅၵ်ႇၵၢႆႇၵၼ်ၸိူဝ်းၼႆႉ ပဵၵ်ႉသမ်ႉဝႃႈ ပီႈၼွင်ႉတႆး တီႈဝၢၼ်ႈမႂ်ႇမွၵ်ႇၸၢမ်ၵူၺ်း ဢၼ်လႆႈႁပ်ႉၽွၼ်းလီ လႆႈၸၢမ်ႇပူၺ်ႈၸိူဝ်းၼႆႉ ၼႆသေတႃႉၵေႃႈ ႁဝ်းၶႃႈၸိူဝ်းပဵၼ်ပီႈၼွင်ႉတႆးၼႆႉ ႁဝ်းၵေႃႈယိၼ်းၸူမ်းၶွပ်ႈၵုၼ်းမုၼ်ငဝ်း ၸဝ်ႈၼၢင်းႁေႃၶမ်းႁဝ်း ဢၼ်လႆႈႁူမ်ႈပုၼ်ႈၼွၼ်းၽေးၵႂႃႇ မိူဝ်ႈဝၼ်းထီႉ 24 ၼႆႉ ပဵၼ်ဢၼ်ယိၼ်းသႅၼ်မူင်ၸႂ် ပေႃးဢမ်ႇမီးတီႈဝႃႈ တီႈသုတ်းတီႈသဵင်ႈယဝ်ႉၼႆၵေႃႈ ၼႂ်းႁူင်းပွႆႇသဵင် ႁွင်ႈၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ ၶႂ်ႈယွၼ်းၵႃႇရဝႃႉထိုင် ၼၢင်းၾႃႉလူင်ႁဝ်းၶႃႈ တႄႉတႄႉၼၼ်ႉၶႃႈယဝ်ႉၼေႃႈ။ ဢၼ်ၼႆႉ ၵဵဝ်ႇၵပ်းလွင်ႈ တီႈဢၼ်ၼၢင်းႁေႃၶမ်းႁဝ်းၶႃႈ လႆႈၵႂႃႇပူၵ်းပွင်ပၼ်ပီႈၼွင်ႉတႆးႁဝ်းၶႃႈ တီႈဝၢၼ်ႈမႂ်ႇမွၵ်ႇၸၢမ် တေႃႇထိုင်မႃးဝၼ်းမိူဝ်ႈၼႆႉၼေႃႈ။ မၼ်းမိူၼ်ၸိူင်ႉဢၼ်ၼၼ်ႉ ဢၼ်လႂ်ၵေႃႈ ဢၼ်ၸပ်း ဢၼ်တိတ်းၸမ်ၵၼ်တင်းတႆးႁဝ်းၶႃႈ မိူၼ်ၸိူင်ႉ ၸဝ်ႈၾႃႉၼရေးသူၼ်ၼႆသင် ၶုၼ်ႁေႃၶမ်း ၼၢင်းႁေႃၶမ်းႁဝ်းၶႃႈ တူၼ်ထီႉၵဝ်ႈၼၼ်ႉလႄႈသင်ၼႆ ပဵၼ်ဢၼ်ၸမ်လိူဝ် ၶုၼ်ႁေႃၶမ်းထႆးႁဝ်းၶႃႈ ၵူႈၸဝ်ႈၸဝ်ႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ပီႈၼွင်ႉတႆးႁဝ်း ၵမ်ႈၼမ် ၵမ်ႈၼမ်ၵေႃႈ တေၶဝ်ႈၸႂ်ႁူႉပွင်ႇၸႂ်၊ ၵမ်ႈၽွင်ႈၵေႃႈ တေလႆႈႁၼ်ႁၢင်ႈၸိူဝ်းၼႆႉ ၼိူဝ်ၽဵတ်ႉ ၼိူဝ်ဢွၼ်ႊလၢႆႊၸိူဝ်းၼႆႉယူႇၼေႃႈ။ ဢေႃႈၶႃႈ။ မိူဝ်ႈပၢၼ်ၸဝ်ႈၸၢင်ႉၶဝ် ၸဝ်ႈသႅင်သိုၵ်းၶဝ်ၸိူဝ်းၼႆႉၵေႃႈ လႆႈပဵၼ်ႁူပဵၼ်တႃ ပဵၼ်ၵဝ်ႉၵၼ်း ဢၼ်တီႈဝၢၼ်ႈမၢၵ်ႇမွၵ်ႇၸၢမ်တႄႉတႄႉ။ ယဝ်ႉၵေႃႈ ပီ 1964 ၼႆႉၵေႃႈ ပဵၼ်ပီဢၼ်ၸဝ်ႈၼၢင်းငိုၼ်းၶမ်း လႆႈမႃးၵေႃႇတင်ႈ SSA ၼႃႇ တပ်ႉသိုၵ်းၸိုင်ႈတႆးႁဝ်းၶႃႈ တီႈၼႂ်းမိူင်းထႆး ၼႂ်းၵဵင်းမႆႇၼႆႉ တီႈလုၵ်ႉဢဝ်တီႈဝၢၼ်ႈမၢၵ်ႇမွၵ်ႇၸၢမ်ၼၼ်ႉလႄႈ ၵေႃႈထိုင်မႃးႁူပ်ႉထူပ်းၵၼ် ႁဵတ်းပၢင်ၵုမ်ၵၼ် တီႈလမ်းပုၼ်းၼႆႉလႄႈ ၵေႃႇတင်ႈၶိုၼ်ႈမႃးပဵၼ် တပ်ႉသိုၵ်းၸိုင်ႈတႆး။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ မႃးထိုင်ဝၼ်းမိူဝ်ႈၼႆႉ မၼ်းၵေႃႈတေႁွတ်ႈၶဝ်ႈ ႁွတ်ႈသူႇတေႃႇၶဝ်ႈထိုင် ဝၼ်းၽိင်ႈႁိတ်ႈၶွင်တႆးႁဝ်းၶႃႈ ပီမႂ်ႇ လိူၼ်ၸဵင်မႂ်ႇ ၼၼ်ႉလႄႈ မၼ်းၵေႃႈမႃးႁိုၵ်းၵၼ်ၸွမ်း မၼ်းၵေႃႈမႃးၵပ်းၵၢႆႇၵပ်းၵၢမ်းၵၼ်ၸွမ်း ဢၼ်တေႁဝ်းၶႃႈမီးၽိင်ႈၸတ်းပွႆးဝႃႈ ႁဵတ်းငၢၼ်းဝႃႈ ပီမႂ်ႇ ၵူႈပီၵူႈပီၼၼ်ႉၼႆၵေႃႈ မၼ်းၵေႃႈ လၢႆလၢႆတီႈ ဢၼ်ႁၢင်ႈႁႅၼ်းဝႆႉလႄႈသင် ဢၼ်တိုၵ်ႉဢၢၼ်းၶိုင်လႄႈသင် ၸိူဝ်းၼၼ်ႉၼႆၵေႃႈ မၼ်းၵေႃႈထုၵ်ႇလႆႈဝူၼ်ႉၶွပ်ႈထိုင် လွင်ႈဢၼ်ပဵၼ်ယူႇယၢမ်းမိူဝ်ႈလဵဝ်ၸိူဝ်းၼႆႉ ၼေႃႈ ငဝ်းလၢႆးဢၼ်ပဵၼ်ယူႇယၢမ်းမိူဝ်ႈလဵဝ်ၸိူဝ်းၼႆႉ။ ၵူၺ်းၵႃႈ ပဵၵ်ႉသမ်ႉလူင်ပွင်ၸိုင်ႈ ဢမ်ႇႁၢမ်ႈၼေႃႈ ဢမ်ႇဝႃႈလွႆးၵႃႈထူင်းၼႆႉ ဢမ်ႇဝႃႈၶႅၵ်ႇလီပၢင်ၸႃႉ ဢမ်ႇဝႃႈ ပွႆးလူၾႆး ပွႆးၽူႈ ဢီႈသင် ပွႆးဢုပ်ႇၾႆး ဢၼ်ၶဝ်ၸုတ်ႇယူႇၼႂ်းတွၼ်ႈလွႆးၵႃႈထူင်းၼႆႉ ၼႂ်းတွၼ်ႈပီမႂ်ႇၼႆႉ လႄႈ ၸိူဝ်းၼၼ်ႉၵေႃႈ လူင်ပွင်ၸိုင်ႈဢမ်ႇလႆႈႁၢမ်ႈၶဝ်။ ၵူၺ်းၵႃႈ ႁဝ်းၶႃႈၵေႃႈထုၵ်ႇလႆႈဝူၼ်ႉၶွပ်ႈၼႂ်းၸႂ်လႄႈ တတ်းသိၼ်ဢဝ်ၶွင်ၵူၺ်းဝႃႈ ႁဝ်းထုၵ်ႇလီႁဵတ်းႁိုဝ်။ ပေႃးႁဝ်းႁၵ်ႉၽိင်ႈငႄႈလိၵ်ႈလၢႆးႁဝ်း ႁဝ်းႁၵ်ႉၽိင်ႈႁိတ်ႈႁဝ်းတႄႉတႄႉၼႆ ႁဝ်းၵေႃႈထုၵ်ႇလီႁဵတ်းဢၼ်ပဵၼ်ၽိင်ႈႁဝ်းၼၼ်ႉ မၼ်းၵေႃႈတေလီယူႇၼေႃႈ။ ဢမ်ႇၸႂ်ႈဝႃႈ ပေႃးႁဝ်းမႃးတူၺ်း ဝၼ်းပီမႂ်ႇတႆးၼႆႉ ဝၼ်းပီမႂ်ႇတႆးဝႃႈ လိူၼ်ၸဵင်မႂ်ႇ 1 ၶမ်ႈၼႆႉ ၵူၼ်းဢၢင်ႈမၼ်းတႄႉၼမ်ၵႄႈ ၵူၺ်းၵႃႈၵူၼ်းႁဵတ်းဢၼ်ၽွၼ်းပၢင်ႈ ဢၼ်ၵဵဝ်ႇၵပ်းလွင်ႈပီမႂ်ႇတႆးၼႆႉ မၼ်းဢေႇတႄႉတႄႉ။ ဢေႃႈၶႃႈ။ မိူၼ်ၸိူင်ႉ ၵေႃႈဢမ်ႇၶႂ်ႈဝႃႈတီႈလႂ်ၵွၼ်ႇၼေႃႈ၊ မိူၼ်ၸိူင်ႉမၢင်တီႈတႄႉ ၵေႃႈၶိုၼ်ႈပၢႆႉၽႃႈ ပိူၼ်ႈပၢႆႉဝႆးၼိဝ်ႉ ပၢႆႉၶဵင်ႇဝေးထီး ဢၼ်ၸတ်းပွႆးၶွၼ်ႇသိူတ်ႉဝႃႈ မီးၼၵ်ႉလွင်ႉၸိုဝ်ႈယႂ်ႇသဵင်လူင်ဝႃႈ ယၢင်ႇၸိူဝ်းၼၼ်ႉ ႁဵတ်းလႆႈဝႃႈ ႁပ်ႉတွၼ်ႈပီမႂ်ႇၵေႃႈလီ သူင်ႇသၢင်ႇပီၵဝ်ႇၵေႃႈလီၼေႃႈ။ ဢၼ်ႁဵတ်းတႄႉတႄႉ ၵဵဝ်ႇၵပ်းၽိင်ႈႁဝ်းၼႆႉ မၼ်းၵေႃႈယင်းႁၼ်ဝႃႈၶၢတ်ႇယူႇ။ ၶၢတ်ႇၸိူင်ႉႁိုဝ်ၼႆ ၽိင်ႈႁဝ်းၶႃႈ ပီမႂ်ႇဢၼ်ဝႃႈၼၼ်ႉ ၼိုင်ႈၼႆႉၵေႃႈ မိူဝ်ႈၵူႈပွၵ်ႈတႄႉ ႁဝ်းၶႃႈၵေႃႈတေ ဝၼ်းပႂ်ႉၸဵင်ႁပ်ႉၸဵင်ဢၼ်ဝႃႈၼၼ်ႉ မၼ်းၵေႃႈတေမီး ၵူၼ်းၼုမ်ႇယိင်းၸၢႆး မႃးပိုတ်ႇမၢၵ်ႇၵွၼ်းၵၼ်ၼႆႉ ဢုပ်ႇၵၼ် လဝ်ႈၵၼ် ၼႂ်း သႂ်ႇၵွင်ၾႆး ၸီႇၶဝ်ႈလၢမ် ၶဝ်ႈပုၵ်း ၽဝ်ၶဝ်ႈပုၵ်းၼႆႉ ၸီႇၶဝ်ႈလၢမ် ၽဝ်ၶဝ်ႈလၢမ်ၼႆႉ ၸီႇၶဝ်ႈပုၵ်းၼႆႉ ၵိၼ်ၵၼ် ႁဵတ်းႁႂ်ႈပႂ်ႉပီမႂ်ႇ။ ပေႃးလႆႈပီမႂ်ႇယဝ်ႉၵေႃႈ ပွၵ်ႈမိူဝ်းၼွၼ်းႁႂ်ႈၵမ်းၵေႃႈ ႁဵတ်းၶဝ်ႈၼမ်ႉသွမ်းပႃးၼႆႉ ဢဝ်ၶဝ်ႈမႂ်ႇၼမ်ႉမႂ်ႇ ဢၼ်တိုၵ်ႉလုၵ်ႉတီႈၼႃး ၽႅဝ်မႃးတီႈႁိူၼ်းၼၼ်ႉၼႆလႄႈ ၵႂႃႇလူႇၵႂႃႇတၢၼ်း သင်ႇၶၸဝ်ႈ ၵႂႃႇလူႇၵႂႃႇတၢၼ်း တီႈဝတ်ႉတီႈဝႃး ႁႂ်ႈမၼ်းပေႃးပဵၼ်ၵႂၼ်ၶဝ်ႈ ၶဝ်ႈဢၼ်လႆႈမႃးမႂ်ႇမႂ်ႇ ၶဝ်ႈဢၼ်လႆႈမႃးၸဝ်ႉၸဝ်ႉ ဢၼ်လႆႈမႃးဢွၼ်တၢင်းပိူၼ်ႈၼၼ်ႉ ႁႂ်ႈမၼ်းပေႃးပဵၼ်ၵႂၼ်ၼႃး ၶဝ်ႈၵႂၼ်ၼႃးႁဝ်းၼႆလႄႈ ႁႂ်ႈမၼ်းမၢၵ်ႈပူင်းဢွၵ်ႇလီၵႂႃႇမိူဝ်းၼႃႈၼႆ မီးၸႂ်ယုမ်ႇယမ်ၸိူင်ႉၼၼ်လႄႈ ၸင်ႇဝႃႈ ဝၼ်းပီမႂ်ႇၼၼ်ႉ ပဵၼ်ဝၼ်းလူႇၶဝ်ႈမႂ်ႇ။ ပဵၼ်ဝၼ်းလူႇၶဝ်ႈမႂ်ႇၼႆၵေႃႈ ပဵၼ်ထၢင်ႇဢၼ်ၵေႃႈ ပေႃးလူႇၶဝ်ႈမႂ်ႇယဝ်ႉၼႆ ႁပ်ႉသိၼ်ႁပ်ႉပွၼ်း လူႇတၢၼ်း ၵႃႇရဝ လမ်ႁူဝ်ၵူၼ်းထဝ်ႈ ၸိူဝ်းၼႆႉပဵၼ်ၽိင်ႈႁဝ်း 1 ပီ 1 ပွၵ်ႈၼႆ ႁူဝ်ပီ 1 ပွၵ်ႈၼႆ မၼ်းလႆႈပဵၼ်ၽိင်ႈၸိူင်ႉၼႆ။ ၵူၺ်းၵႃႈ ၵမ်ႈၼမ် ဢၼ်ႁဝ်းသမ်ႉၵႂႃႇၶဝ်ႈၸႂ်ဝႃႈ ပီမႂ်ႇၼႆႉ တေလႆႈမီးၼၵ်ႉလွင်ႉ တေလႆႈမီးၵူၼ်းႁွင်ႉၵႂၢမ်း တေလႆႈမီးၽူႈၸိုဝ်ႈသဵင်ယႂ်ႇ ဢၼ်ၼႆႉ ပေႃးမႃးတူၺ်းတင်းဝႃႈ ဢၼ်ပီမႂ်ႇဢၼ်မႃးၼႆႉ တင်းဢၼ်ပွႆးၼႆႉ မၼ်းပဵၼ်ပွႆးဢၼ်မႃးၼၼ်ႉ မၼ်းပဵၼ်တူဝ်ၵိုၵ်းမၼ်းၵူၺ်း ပဵၼ်ၵႃၽၢၵ်ႇမၼ်းၵူၺ်း ဢမ်ႇၸႂ်ႈလၵ်းမၼ်းၼၼ်ႉၼႃႇ။ ပေႃးဝႃႈလၵ်းမၼ်းတႄႉ မၼ်းၵေႃႈတေပဵၼ်ၵၢၼ်လူႇၶဝ်ႈမႂ်ႇၼႆႉ ပဵၼ်ၽိင်ႈႁိတ်ႈၶွင်တႄႉၶွင်ႁဝ်းၼၼ်ႉ။ ၵၢၼ်ႁဵတ်းပွႆးၼႆႉ မၼ်းၸႂ်ႈၵၢၼ်ၽိင်ႈႁဝ်း ၵူၺ်းၵႃႈမၼ်းပဵၼ်တူဝ်ပရၵွပ်ႇ ပေႃးၶႂ်ႈဝႃႈတူဝ်ပရၵွပ်ႇၼႆ တူဝ်ဢၼ်ၵိုၵ်းလူၺ်ႈမၼ်းမႃးၵူၺ်း။ မိူၼ်ၸိူင်ႉၶမ်ႈဝၼ်း လိူၼ်ၸဵင် ၶမ်ႈဝၼ်းႁပ်ႉၸဵင်ၼၼ်ႉ လိူၼ် 11 12 လပ်းၼၼ်ႉ ႁဝ်းတေ ၵူၼ်းၼုမ်ႇၵူၼ်းသၢဝ်ၼႆႉ တေမႃးၶွၼ်ႈၵွင်ၵၼ် တီႈၼႂ်း မိူဝ်ႈၵူႈပွၵ်ႈတႄႉ ၵၢင်ဝၢၼ်ႈၼႆႉ တီႈၼႂ်းၵၢင်ဝတ်ႉ ၵေႃႈ ၵၢင်ၶူင်ဝတ်ႉၼႆႉ လႄႈ ၸိူဝ်းၼၼ်ႉႁေလႄႈ ပေႃးဝႃႈၵၢင်ဝၢၼ်ႈၼႆႉ မၼ်းၵေႃႈတေမီးဝွၵ်ႇဝၢၵ်ႇၵႂၢမ်းၵၼ်ၼႆႉ ႁဵတ်းၵႂၢမ်းဝၢၵ်ႇၵၼ် ပိုတ်ႇမၢၵ်ႇၵွၼ်းၸဝ်ႈၵၼ်ၼႆႉ ယွၵ်ႇၵၼ်လဵၼ်ႈၵၼ်ၼႆႉလႄႈ ပႂ်ႉၸႂ်ႉၶၢဝ်းယၢမ်း ၶႃႈၶၢဝ်းယၢမ်းၸိူဝ်းၼၼ်ႉၼႆႉလႄႈ ပႂ်ႉၸဵင် ပႂ်ႉႁပ်ႉၸဵင်။ ဢၼ်ၼႆႉ ၵၢၼ်ပႂ်ႉႁပ်ႉၸဵင်ၼႆႉ မၼ်းၵေႃႈပဵၼ်တွၼ်ႈၼိုင်ႈ ဢၼ်ဝႃႈမီးသင် မီးသင် ဢၼ်ၼၼ်ႉ မၼ်းၸႂ်ႈပိူင်လူင် မၼ်းမီးပဵၼ် တေလႆႈဝႃႈပဵၼ်ၶွင်ၵမ်ႉၶွင်ထႅမ်မၼ်းၵူၺ်း။ ဢၼ်လၵ်းလၵ်းမၼ်းၼႆႉ ပဵၼ်ၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇၼၼ်ႉ ပဵၼ်ဝၼ်းပီမႂ်ႇ ဢၼ်ၼၼ်ႉပဵၼ်ၽိင်ႈႁဝ်း။ ၵွပ်ႈပိူဝ်ႈၼႆ ပေႃးယူႇႁိုင်မႃး ႁဝ်းၵေႃႈလိုမ်းပႅတ်ႈ လွင်ႈဢၼ်ထီႉၼိုင်ႈၼႆႉ ၵႂႃႇဢဝ်လွင်ႈဢၼ်ထီႉသွင်ၼႆႉပဵၼ်ယႂ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပီၼႆႉ တီႈၵေႃလိၵ်ႈလၢႆးၾိင်ႈငႄႈတႆးႁဝ်းၶႃႈ ဢၼ်ၸတ်းယူႇတီႈဝတ်ႉၵူႈတေႃႇၵူႈပီ ပီၼႆႉၵေႃႈ ႁဝ်းၶႃႈတေၵိုတ်းလိုဝ်ႈပႅတ်ႈ ၵဵဝ်ႇၵပ်းလွင်ႈ ၶွၼ်ႇသိူတ်ႉဝႃႈ ႁဝ်းဝႃႈ ၽူႈႁွင်ႉၵႂၢမ်းၵေႃႈ ၵူၺ်းၵႃႈ ပီမႂ်ႇႁဝ်းၶႃႈတေမီးယူႇ။ ပီမႂ်ႇႁဝ်းၶႃႈတေလူႇၶဝ်ႈမႂ်ႇၼမ်ႉမႂ်ႇယူႇ ၼႂ်းဝၼ်းထီႉ 20 ၼၼ်ႉ ဢၼ်တူၵ်းမႅၼ်ႈဝၼ်းထီႉ 20 ၼၼ်ႉ။ ယဝ်ႉၵေႃႈ ၵၢင်ၶမ်ႈၵေႃႈ ႁဝ်းၶႃႈတေမီးယူႇ ႁပ်ႉၸဵင် ၵူၺ်းၵႃႈ ဢမ်ႇၸႂ်ႈႁွင်ႉၵႂၢမ်း ဢမ်ႇၸႂ်ႈၶွၼ်ႇသိူတ်ႉ ႁဝ်းၶႃႈတေမီးပၢင်တၢင်းၵႃႈတၢင်းဝႅၼ်ၼႆလႄႈ ဢွၼ်ၵၼ်မုင်ႈ ပႂ်ႉ ပႂ်ႉတူၺ်း ပႂ်ႉလွမ်ႁေ တေႃႇပေႃးပႂ်ႉပီမႂ်ႇၼၼ်ႉၼႃႇ တေလႆႈပဵၼ်လွင်ႈတၢင်းဢၼ်ပႂ်ႉပီမႂ်ႇၼၼ်ႉလႄႈ တေမီးတၢင်းဝၢၼ် တၢင်းၵႃႈတၢင်းဝႅၼ်။ ယဝ်ႉၵေႃႈ ပီၼႆႉ ပေႃးဝႃႈႁဝ်းဢမ်ႇမီးၵၢၼ်ၶွၼ်ႇသိူတ်ႉ ပေႃးဢမ်ႇမီး ႁွင်ႉၽဵင်းႁွင်ႉၵႂၢမ်းၼႆၵေႃႈ ၵႃႈၼၵ်ႉလွင်ႉၵေႃႈ ႁဝ်းၵေႃႈဢမ်ႇလႆႈသဵင်ႈ၊ ၵႃႈႁႆႇတိုင်ႈၵေႃႈ ဢမ်ႇလႆႈသဵင်ႈ၊ ၵႃႈဝေးထီး ၵႃႈၼမ်ႉၵႃႈၾႆး ၸိူဝ်းသင်ၶဝ်ၸိူဝ်းၼႆႉၵေႃႈ မၼ်းၵေႃႈတေလူတ်းလူင်းယွမ်းၵႂႃႇတႄႉတႄႉၼေႃႈ။ ဢၼ်ပေႃးဝႃႈႁဝ်းႁဵတ်း ပွႆးယႂ်ႇပွႆးလူင် ငၢၼ်းယႂ်ႇငၢၼ်းလူင်ၼႆႉ မၼ်းၵေႃႈသဵင်ႈၼမ်သဵင်ႈလူင်ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီၼႆႉ ပေႃးႁဝ်းဢမ်ႇႁဵတ်းၸိူင်ႉၼၼ်ၼႆၵေႃႈ လွင်ႈတႃႇတေၶဝ်ႈမႃးႁပ်ႉပီမႂ်ႇၸွမ်းႁဝ်းၶႃႈၼၼ်ႉ တၵ်းတေဢမ်ႇလႆႈသဵင်ႈငိုၼ်းသဵင်ႈတွင်းဢီႈသင်။ ဢေႃႈၶႃႈ။ မႃးလႆႈ မႃးႁပ်ႉပီမႂ်ႇၸွမ်းၵၼ်လႆႈ။ ၵၢင်ၶမ်ႈၼၼ်ႉ ႁဝ်းၵေႃႈတေမီးတၢင်းၵႃႈတၢင်းဝႅၼ် တေမီးပေႃႈၵႃႉမႄႈၵႃႉ ၶၢႆၶူဝ်းၶၢႆလဵင်း ၶၢႆတၢင်းၵိၼ်တၢင်းယႅမ်ႉမိူၼ်ၵၼ်။ ၵူၺ်းၵႃႈ ဢမ်ႇမီးၶွၼ်ႇသိူတ်ႉ ဢမ်ႇမီးၵၢၼ်ႁွင်ႉၽဵင်းႁွင်ႉၵႂၢမ်း။ ယဝ်ႉၵေႃႈ ဢၼ်ၵဵဝ်ႇလူၺ်ႈလွင်ႈၶဝ်ႈၼမ်ႉသမ်ႇပၢၼ်းၼႆႉ ၵဵဝ်ႇလူၺ်ႈၶဝ်ႈၼမ်ႉတၢင်းၵိၼ် တီႈၶဝ်ႈမႂ်ႇၸိူဝ်းၼၼ်ႉ ၽႂ်ၶႂ်ႈလူႇၶႂ်ႈတၢၼ်းၸိူင်ႉႁိုဝ်ၵေႃႈ ယူႇတီႈၵမ်တူဝ်ၸဝ်ႈၵဝ်ႇ။ ဢမ်ႇလႆႈမၵ်းၶၢၼ်း ဢမ်ႇလႆႈ ပင်ၶပ်ႉၼေႃႈ တေၶႂ်ႈလူႇၵၼ်ၼၼ်ႉၵၼ်ၼႆႉၼႃႇ ၽႂ်ၵေႃႈမႃးလႆႈ မႃးလႆႈမိူၼ်ၵၼ်ၵူႈၵေႃႉ ပေႃးဝႃႈတေမႃးႁပ်ႉပီမႂ်ႇၸွမ်းၵၼ်ၼႆ။ ၵူၺ်းၵႃႈ ႁဝ်းၵေႃႈၸၢင်ႈတေလႆႈမီးလွင်ႈဢၼ်ၵႃႈၸႂ်ႉၸၢႆႇယူႇ ၵဵဝ်ႇၵပ်းၶိူင်ႈသဵင်ၼႆႉ ႁဝ်းၶႃႈဢမ်ႇလႆႈဢဝ်ၶၢတ်ႈဢဝ်ဢၼ်ယႂ်ႇဢၼ်လူင်ၼၼ်ႉၼႃႇ ၵေႃႈမၼ်းၵေႃႈဢၼ်လဵၵ်ႉဢၼ်ဢွၼ်ႇၼႆႉၵေႃႈ တႃႇတေပိုတ်ႇၽဵင်းဢၼ်ၶဝ် ႁႂ်ႈၶဝ်ၵႃႈလႆႈ ၸိူဝ်းၼၼ်ႉ မၼ်းၵေႃႈတေလႆႈမီး ဝေးထီးၼႆႉၵေႃႈ တေလႆႈမီးယူႇ တေလႆႈမီးဢၼ်ဝေးထီးဢၼ်တီႈႁဝ်းဢမ်ႇလႆႈသိုဝ်ႉလႆႈၸၢင်ႈ။ ယဝ်ႉၵေႃႈ ၵႃႈၼမ်ႉၵႃႈၾႆးၼႆႉ မၼ်းၵေႃႈတေလႆႈမီးယူႇ။ ယဝ်ႉၵေႃႈ ၵဵဝ်ႇၵပ်းလွင်ႈၸဝ်ႈၼႃႈတီႈႁူမ်ႇလူမ်ႈ ၸိူဝ်းၼၼ်ႉၵေႃႈ မၼ်းၵေႃႈတေလႆႈမီးယူႇၼၼ်ႉၼႃႇ။ ၵူၺ်းၵႃႈ ၸိူဝ်းၼၼ်ႉၵေႃႈ ႁဝ်းၶႃႈဝႆႉပဵၼ် ၸေႇတၼႃႇၼမ်ႉၸႂ်ၶွင်ပီႈၼွင်ႉႁဝ်းၶႃႈ ဢၼ်တေမႃးႁူမ်ႈႁပ်ႉၸဵင်ၸွမ်းႁဝ်းၶႃႈၼၼ်ႉ ယူႇတီႈဝႃႈ မီးၸႂ်ၶႂ်ႈပရိၸၢၵ်ႈ ၶႂ်ႈမီး ၶႂ်ႈၵမ်ႉထႅမ် ၶႂ်ႈလူႇတၢၼ်း ၶႂ်ႈၸွႆႈထႅမ် တၢင်းဢၼ်ႁဝ်းၶႃႈတေလူႇၶဝ်ႈမႂ်ႇၽိင်ႈမႂ်ႇ ၼႂ်းၽိင်ႈမႂ်ႇၼမ်ႉ ၶဝ်ႈမႂ်ႇၼမ်ႉမႂ်ႇ ၼႂ်းဝၼ်းထီႉ 20။ ၼႂ်းဝၼ်းထီႉ 20 ၼၼ်ႉၵေႃႈ ပေႃးဝႃႈၵၢင်ၼႂ်ႁဝ်းၶႃႈ 9 မူင်းၶိုင်ႈၼႆ ႁဝ်းၶႃႈတေလူႇတၢၼ်းၶဝ်ႈမႂ်ႇၼမ်ႉမႂ်ႇ ယၢတ်ႇၼမ်ႉၶွမ်ႈတဝ်ႈယဝ်ႉၼႆၵေႃႈ တေမီးၵၢၼ်လူႇတၢၼ်း ၶဝ်ႈသွမ်းၽၵ်းသွမ်း ဢၼ်ၼၼ်ႉၵေႃႈဢၼ်ၼိုင်ႈ။ ယဝ်ႉၵေႃႈ လဵင်ႉလူပီႈၼွင်ႉ တီႈဢၼ်မႃးႁူမ်ႈငၢၼ်းပွႆးႁဝ်းၶႃႈ မႃးလူႇမႃးတၢၼ်းၸွမ်းႁဝ်းၶႃႈ။ ယဝ်ႉၵေႃႈ ပေႃးဝၢႆးဝၼ်း 13 မူင်းၼႆၵေႃႈ ႁဝ်းၶႃႈတေမီးပၢင်ဢုပ်ႇၶႆႈ ၵဵဝ်ႇၵပ်းလွင်ႈ သၽႃးၸႃႇတိၽၼ်းၼႆႉ သၽႃးၸၢဝ်းၶိူဝ်းၶွင်မိူင်းထႆးၼႆႉ တႆးႁဝ်းၵေႃႈမီးယူႇၼႂ်းသၽႃးၸၢဝ်းၶိူဝ်းၼၼ်ႉလႄႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်ၼႆၵေႃႈ ၶႂ်ႈမွၵ်ႇၸိူၼ်းၵူႈၵေႃႉ ၶဝ်ႈမႃးထွမ်ႇႁူႉယိၼ်းၸွမ်း ဝႃႈတႆးႁဝ်းၼႆႉ ၶဝ်ႈထိုင်လွၵ်းလႂ်လႂ် ၼႂ်းမိူင်းထႆးယဝ်ႉၼေႃႈ။ ဢေႃႈ ဝႃႈ ၶႃႈ ဢၼ်တႆးၵေႃႈ ႁဝ်းၶႃႈမီးလၢႆသႅၼ်းၼႃႇ သႅၼ်းဢၼ်ပဵၼ်တႆး ဢၼ်ပဵၼ်ၵူၼ်းထႆးၵေႃႈမီး ဢၼ်ပဵၼ်မႃးႁိုင်ၵေႃႈမီး ဢၼ်တိုၵ်ႉပဵၼ်ၵေႃႈမီး ယဝ်ႉၵေႃႈ ဢၼ်တေပဵၼ်ၵႂႃႇထႅင်ႈမိူဝ်းၼႃႈၵေႃႈမီးၼၼ်ႉၼႃႇ ဢၼ်ပႆႇပဵၼ်ထႆးတႄႉတႄႉလႄႈ ပဵၼ်တႆးယူႇၼႆႉၵေႃႈ မီးတင်းၼမ်ၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငဝ်းလၢႆးၸိူဝ်းၼႆႉ တေလႅၵ်ႈလၢႆႈပိၼ်ႇပႅင်ၸိူင်ႉႁိုဝ်ၼႆ ႁဝ်းၵေႃႈၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ၶဝ်ႈမႃးထွမ်ႇယိၼ်းၸွမ်း။ ဢေႃႈၶႃႈ ၼႆၵေႃႈ ငဝ်းလၢႆးလၢႆလွင်ႈၶႃႈၼေႃႈ။ ႁၼ်ပီႈၼွင်ႉႁဝ်းၶႃႈ ထၢမ်မႃးဝႆႉယူႇၽွင်ႈၼႆ ယိင်းငိုၼ်းႁွမ်ၵေႃႈ တေဢဝ်ထၢမ်ပၼ်ၶႃႈၼေႃႈ။ မၢင်မဵဝ်းၵေႃႈ လၢတ်ႈၵႂႃႇယဝ်ႉၼႃႇၵဝ်ႇၶႃႈ။ လွင်ႈပီမႂ်ႇတႆးၵေႃႈလီ ဢမ်ႇၼၼ်ၵေႃႈ လွင်ႈၼၢင်းႁေႃၶမ်းၵေႃႈလီၶႃႈၼေႃႈ၊ လွင်ႈလၢႆမဵဝ်းၵေႃႈလီၶႃႈ ဢုပ်ႇဢူဝ်းမႃးလႆႈၼႃႇၶႃႈ။ ၶၢဝ်းယၢမ်းၵေႃႈ တိုၵ်ႉၵိုတ်းၼမ်ယူႇၶႃႈၼႃႇ။ ဢၼ်ၼႆႉတႄႉ မိူဝ်ႈၵႆႈၵေႃႈ လၢတ်ႈၵႂႃႇၽွင်ႈယဝ်ႉၶႃႈၼေႃႈ၊ ၵူၺ်းၵႃႈ တေဢဝ်ထၢမ်ပၼ်ၶိုၼ်းၶႃႈၼႃႇ။ ပွႆးပီမႂ်ႇတႆး တီႈၵဵင်းမႂ်ႇၼႆႉ တေႁဵတ်းယူႇၶႃႈႁႃႉ ၼႆၶႃႈၼေႃႈ။ ၵဵင်းမႂ်ႇၼႆႉၵေႃႈ မၼ်းၵေႃႈမီးလၢႆတီႈၼင်ႇၵဝ်ႇၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈၼၼ်ႉၶႃႈၼႃႇ၊ တီႈဝတ်ႉၵူႇတဝ်ႈ တီႈဢၼ်ၵေႃႈလႆႈလၢႆးၽိင်ႈငႄႈၶဝ် ၶႂ်ႈႁဵတ်းၼႆႉ တေပဵၼ်ၽၢင်ႁၢင်ႈၸိူင်ႉၼႆၼၼ်ႉၼႃႇ။ ဢေႃႈၶႃႈ။ ၵၢၼ်တေမီးၶွၼ်ႇသိူတ်ႉ တေမီးၼၵ်ႉႁွင်ႉ တေမီးၵူၼ်းႁွင်ႉၵႂၢမ်း တေမီးၶိူင်ႈသဵင် တေမီးၵၢၼ်ႁႆႇတိုင်ႈ လႄႈ တေမီးတၢင်းၵႃႈတၢင်းလႅၼ် ပႂ်ႉႁပ်ႉပီမႂ်ႇၸွမ်းၵၼ်ၼၼ်ႉၵူၺ်း။ ယဝ်ႉၵေႃႈ တၢင်ႇတီႈတႄႉ ႁဝ်းၶႃႈၵေႃႈ ဢမ်ႇလၢတ်ႈလႆႈဝႃႈ ပိူၼ်ႈတေႁဵတ်းဢမ်ႇႁဵတ်းၼေႃႈ။ ၵဵင်းမႂ်ႇမၼ်းၵေႃႈမီး ပီၵေႃႈ မၼ်းၵေႃႈမီးလၢႆတီႈမိူၼ်ၵၼ်ၼၼ်ႉ ပိူၼ်ႈႁဵတ်းယူႇ။ ဢေႃႈၶႃႈ။ ယဝ်ႉၵေႃႈ ဢၼ်ၵေႃႈႁဵတ်းမႃးၵူႈပီၵူႈႁဝ်းဢႃႈ။ ၵေႃႈပီၼႆႉတႄႉ ႁဝ်းၵေႃႈဢမ်ႇႁူႉလႆႈဝႃႈ ယဝ်ႉၵေႃႈ ႁဝ်းၶႃႈဢမ်ႇလႆႈ တဵၵ်းႁႂ်ႈပိူၼ်ႈၵိုတ်းၸွမ်းႁဝ်းၶႃႈ။ ဢေႃႈၶႃႈ။ လူင်ပွင်ၸိုင်ႈၵေႃႈ ဢမ်ႇလႆႈႁၢမ်ႈ ႁႂ်ႈပိူၼ်ႈႁဵတ်းဝႃႈ ဢမ်ႇႁႂ်ႈပိူၼ်ႈႁဵတ်းဝႃႈၼႆ ႁဝ်းၶႃႈၵေႃႈ ဢမ်ႇၸၢင်ႈမီးဢမ်းၼၢတ်ႈလႆႈၵႂႃႇလၢတ်ႈလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼႆ ဢၼ်ဝႃႈႁဵတ်းဢမ်ႇႁဵတ်းၼၼ်ႉ မၼ်းယူႇတီႈၸဝ်ႈတူဝ်ၶွင်မၼ်း ၸဝ်ႈၵေႃႇၵမ်ၵၢၼ်မၼ်း တတ်းသိၼ်ႁင်းၵူၺ်းၵူၺ်း ထုၵ်ႇလီႁဵတ်း ဢမ်ႇထုၵ်ႇလီႁဵတ်းၼၼ်ႉၼႃႇ။ ၵူၺ်းၵႃႈ လူင်ပွင်ၸိုင်ႈဢမ်ႇႁၢမ်ႈ ဢၼ်ဝႃႈၼၼ်ႉ။ ဢေႃႈၶႃႈ။ ၵေႃႈ မိူဝ်ႈၵႆႈၵေႃႈ လၢတ်ႈၵႂႃႇပႃးၽွင်ႈႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၶိုၼ်းထၢမ်မႃးဝႃႈ ပေႃးၼၼ် မိူၼ်ၸိူင်ႉသဵင်ၵွင်သဵင်မွင်းၸိူဝ်းၼၼ်ႉလူး တေမီးပႃးဢဝ်ႁႃႉ တေပၼ်မီးပႃးဢဝ်ႁႃႉ ၼႆၶႃႈဢေႃႈ။ သဵင်ၵွင် ပေႃးဝႃႈႁဝ်းဢၢၼ်ႇၸွမ်း ၵူတ်းမၢႆ ၶေႃႈပိုၼ်ၽၢဝ်ႇၶွင် ၸွမ်ၽွင်းလူင်ထႆး လႄႈ ၽူႈမၢႆၶွင်မၼ်းၸဝ်ႈ မႃးပိုၼ်ၽၢဝ်ႇၼၼ်ႉ ဢၼ်ၸိူဝ်းၼႆႉ မၼ်းဢမ်ႇလႆႈၵဵဝ်ႇၶွင်ႈသင်။ ဢေႃႈၶႃႈ။ ဢမ်ႇလႆႈႁႄႉႁၢမ်ႈ ၵဵဝ်ႇၵပ်းလွင်ႈၾိင်ႈႁိတ်ႈႁွႆးဢီႈသင်၊ ဢမ်ႇလႆႈႁၢမ်ႈဢီႈသင်။ ယဝ်ႉၵေႃႈ ဢၼ်ၵႃႈဢၼ်ဝႅၼ် ဢၼ်ႁဵတ်းၸွမ်း ႁႆႇၸွမ်းၵွင်မွင်းဝႃႈၸိူဝ်းၼႆႉ ဢမ်ႇလႆႈဝႃႈသင်။ ၵူၺ်းမႁူရသုပ်ႇၼႆႉ မၼ်းပဵၼ်ၸိူင်ႉဝႃႈ ပွႆးပဵၼ်ၶွၼ်ႇသိူတ်ႉလူင်ၼၼ်ႉ ၶွၼ်ႇသိူတ်ႉယႂ်ႇယႂ်ႇ လူင်လူင်လႄႈ ယဝ်ႉၵေႃႈ ႁႂ်ႈမေႃႇသူမ်ၼႆၼၼ်ႉ ႁႂ်ႈမေႃႇသူမ်ၼႆ ႁႂ်ႈၵိုင်ႇလႅပ်ႈတၢင်းငဝ်းလၢႆး ဢၼ်ပဵၼ်ယူႇမႃးယၢမ်းလဵဝ်။ ၼုင်ႈၶူဝ်း ပိူၼ်ႈၵေႃႈယင်းႁႂ်ႈၼုင်ႈၶူဝ်းၶၢဝ်လမ်ၼၼ်ႉၼႃႇ။ ဢေႃႈၶႃႈ။ ၵူၺ်းၵႃႈ တႆးႁဝ်းတႄႉ ႁဝ်းသႂ်ႇၶျုတ်ႉပရၸမ်ၸၢတ်ႈႁဝ်း ၵမ်ႈၼမ်တႄႉ ႁဝ်းတေသႂ်ႇၶူဝ်းတႆးၼၼ်ႉ ၵူၺ်းဢၼ်ၼၼ်ႉ မၼ်းၵေႃႈဢမ်ႇမီးပၼ်ႁႃ။ ယဝ်ႉ ၵၢၼ်ႁႆႇၵွင်ႁႆႇမွင်းဝႃႈ ၵၢၼ်ပိုတ်ႇၵႂၢမ်း ၵႂၢမ်းႁႆႇၵႃႈဝႃႈ ယၢင်ႇၼၼ်ႉ မၼ်းမီးပၼ်ႁႃ မီးပၼ်ႁႃဢၼ်ဝႃႈၼၼ်ႉ။ ယဝ်ႉၵေႃႈ ၵႂၢမ်းၵေႃႈ ဢၼ်မိူၼ်ၼင်ႇဢၼ်ၵႃႈၸိူဝ်းၼႆႉၵေႃႈ ပေႃးဢမ်ႇပိုတ်ႇၵႂၢမ်း ၵႂၢမ်းႁႆႇၵႃႈ မၼ်းၵေႃႈဢမ်ႇၸၢင်ႈႁႂ်ႈၵၢၼ်။ ယဝ်ႉၵေႃႈ လွင်ႈဢၼ်ပဵၼ်ၵဵဝ်ႇၵပ်းလွင်ႈၾိင်ႈငႄႈႁိတ်ႈႁွႆးၸိူဝ်းၼႆႉ ဢၼ်ပဵၼ်ၾိင်ႈငႄႈၸိူဝ်းၼႆႉ လူင်ပွင်ၸိုင်ႈဢမ်ႇလႆႈႁၢမ်ႈဢီႈသင်။ ပေႃးဝႃႈၶွၼ်ႇသိူတ်ႉၼႆႉ မၼ်းတႅင်ႈဢၼ်ၵေႃႈ မၼ်းၵေႃႈ ဢၼ်ၼိုင်ႈၵေႃႈ မၼ်းပဵၼ်မႁူရသုပ်ႇၼႆႉ မၼ်းၵေႃႈပဵၼ်ဢၼ်ယႂ်ႇလူင်ႁႄႈလႄႈ ယဝ်ႉၵေႃႈ ဢမ်ႇၸႂ်ႈၸွမ်းၾိင်ႈငႄႈၶွင်ႁဝ်းၶွင်ထႆး။ ဢေႃႈၶႃႈ။ ပေႃးလၢတ်ႈသိုဝ်ႈသိုဝ်ႈ ၵေႃႈပေႃးၸိူင်ႉၼၼ်လႄႈ လွႆၵႃႈထူင်းၼႆႉ ပိူၼ်ႈ မိူၼ်ၸိူင်ႉတီႈၽတ်ႉထယႃးၵေႃႈ တေမီးၽူႈၼမ်ႉ ၽူႈဢီႈသင်ၸိူဝ်းၼႆႉ ပဵၼ်လွၵ်ႇမႆႉၾႆး ဢၼ်ပဵၼ်လၢႆးၼမ်ႉလၢႆးဢီႈသင်ၸိူဝ်းၼႆႉၵေႃႈ ပိူၼ်ႈၵေႃႈတေမီးယူႇ။ ဢၼ်ၼႆႉ လူင်ပွင်ၸိုင်ႈၵေႃႈ ဢမ်ႇလႆႈႁၢမ်ႈ ႁၢမ်ႈဢၼ်ႁၢမ်ႈႁဵတ်းၵေႃႈ လၢတ်ႈမႃးဝႃႈ ႁႂ်ႈမၼ်းၵိုင်ႇလႅပ်ႈတၢင်းငဝ်းလၢႆးမိူဝ်ႈလဵဝ်ၼႆၵူၺ်း။ ႁႂ်ႈမၼ်းၵိုင်ႇလႅပ်ႈ ဢၼ်ဝႃႈၼၼ်ႉ မိူၼ်ၸိူင်ႉၼုင်ႈပိတ်ႉၼုင်ႈပွတ်းဢေႃႈ တီႈႁဝ်းတေလႆႈႁၼ် ၼၵ်ႉႁွင်ႉၶဝ် ဢၼ်ၼုင်ႈပိတ်ႉၼုင်ႈပွတ်း တဵၼ်ႈယူႇၼိူဝ်ဝေးထီးဝႃႈ ဢီႈသင်ၸိူဝ်းၼၼ်ႉ မၼ်းလႅပ်ႈ ဢီႈသင်ၸိူဝ်းၼၼ်ႉ ပေႃးဝႃႈၸိူဝ်းၼၼ်ႉ မၼ်းၶႂ်ႈငိုၼ်းငၢႆးၸိူဝ်းၼၼ်ႉၵႂႃႇ။ ပေႃးပဵၼ်ႁဝ်းတႄႉၵေႃႈ ယင်း ႁဝ်းဢမ်ႇလႆႈၼုင်ႈပိတ်ႉၼုင်ႈပွတ်းၼေႃႈ။ ယဝ်ႉၵေႃႈ ပႅၵ်ႉသမ်ႉဝႃႈ ဢမ်ႇသႂ်ႇသိူဝ်ႈၶၢဝ်လမ် ၶျုတ်ႉၶၢဝ်လမ်ဝႆႉၵေႃႈ မၼ်းၵေႃႈယင်းပဵၼ်ၶျုတ်ႉပရၸမ်ၸၢတ်ႈ ၶျုတ်ႉတႆးယူႇၼႆၼႆႉ ဢၼ်ၸိူဝ်းၼၼ်ႉ မၼ်းၵေႃႈ ဢမ်ႇမီးပၼ်ႁႃသင်။ ဢေႃႈၶႃႈ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆး လွင်ႈပီမႂ်ႇတႆးၶႃႈၼေႃႈ။ လႄႈ ပီႈၼွင်ႉႁဝ်းၶႃႈ ၵေႃႉၼိုင်ႈၵေႃႈ ထၢမ်မႃးဝႃႈ လွၵ်းၵၢတ်ႇလူး ၸွင်ႇမီးၶႃႈႁႃႉၼႆဢေႃႈ။ ပေႃးဝႃႈ ဢၼ်လွၵ်းၵၢတ်ႇၵေႃႈ မိူၼ်ၵၼ်ၶႃႈ၊ ႁဝ်းၶႃႈဢမ်ႇလႆႈႁၢမ်ႈ ၼႆၵေႃႈ မႃးၶၢႆလႆႈ၊ ၵူၺ်းၵႃႈ တေမီးၶမ်ႈ ဝၼ်းႁဝ်းႁပ်ႉၸဵင်ၼၼ်ႉၵူၺ်း။ ၸွမ်းၼင်ႇဢၼ်ၼၼ်ႉၵေႃႈ ၶေႃႈပိုၼ်ၽၢဝ်ႇ ႁပ်ႉဝႆႉၸိူင်ႉၼၼ်ၵေႃႈ ပဵၼ်ဝၼ်းထီႉ 1 ၼႆၵေႃႈ ဝၼ်းထီႉ 1 ၼႆၵေႃႈ မႃးဢဝ်လွၵ်းၵၢတ်ႇၵၼ်လႆႈ။ ၵူၺ်းၵႃႈ တေမီးၶမ်ႈ ဢၼ်ႁဝ်းၶႃႈႁပ်ႉၸဵင်ၼၼ်ႉ မိူၼ်ၼင်ႇဝႃႈၼၼ်ႉ ၼိုင်ႈ ၵူၼ်းဢၼ်တေမႃးလႄႇမႃးလၢဝ်းၸိူဝ်းၼၼ်ႉၵေႃႈ ယိၼ်းလီတွၼ်ႈႁပ်ႉ ၸွင်ႇမီးဝႂ်ၽၢၼ်ႇၽၵ်းတူ မီးဝႂ်ၶဝ်ႈၽၵ်းတူ ၶဝ်ႈမႃးလႆႈ။ ပေႃးမီးၵူၼ်းၶဝ်ႈမႃးလႆႈ ပေႃးပဵၼ်ငၢၼ်းပဵၼ်ပွႆးၼႆၵေႃႈ မၼ်းၵေႃႈမီးတၢင်းၵႃႈတၢင်းဝႅၼ်ၼႆ မၼ်းၵေႃႈတေမီးၵူၼ်းမႃး၊ ၵူၼ်းမႃးၵေႃႈတေမီးၸဝ်ႈၶၢႆၶူဝ်းတၢင်းၵိၼ်ၸိူဝ်းၼႆႉမိူၼ်ၵၼ်။ ၵူၺ်းၵႃႈ ၵူႈပွၵ်ႈတႄႉ မၼ်းပီမႂ်ႇၼႆႉ မၼ်းၵေႃႈမီး 3 ဝၼ်းၼၼ်ႉၼႃႇ။ ဢေႃႈၶႃႈ။ ပေႃးမီး 3 ဝၼ်းၼႆ မၼ်းၵေႃႈ ၵၢၼ်ၸႂ်ႉၸၢႆႇမၼ်းမိူၼ်ၸိူင်ႉ ၼမ်ႉမၢၵ်ႇၾႆးဝႃႈၵႃႈ ၼၵ်ႉလွင်ႉဝႃႈၵႃႈ တီႈယူႇတီႈၵိၼ်ၶဝ်ဝႃႈၵႃႈ ၶိူင်ႈသဵင်ၵႃႈ ၵူၼ်းႁႂ်ႈတိုင်ႈဝႃႈ ယၢင်ႇၸိူဝ်းမၼ်း လၢႆသိင်ႇလၢႆယၢင်ႇ။ ၵမ်းၼႆႉ ပေႃးဝႃႈ မိူဝ်ႈဢမ်ႇမီးၶွၼ်ႇသိူတ်ႉ ဢမ်ႇမီးၼၵ်ႉလွင်ႉ ဢမ်ႇမီးၵၢၼ်ႁႂ်ႈတိုင်ႈၼႆၵေႃႈ ၵႃႈၼမ်ႉ ၵႃႈၶိူင်ႈသဵင်ဝႃႈ ၵႃႈၶိူင်ႈသဵင်ဢၼ်ယႂ်ႇယႂ်ႇလူင်လူင်ဝႃႈၼေႃႈ ယဝ်ႉၵႃႈၼမ်ႉ ၵႃႈယၢင်ႇ ၵႃႈၵိၼ် ၵႃႈယူႇ ၵႃႈၼွၼ်းၶဝ် ၵႃႈၵႂႃႇ ၵႃႈမႃးၶဝ် ၵႃႈဝေးထီးၶဝ် ၵႃႈသႅင်သီ ယၢင်ႇၸိူဝ်းၼၼ်ႉ တင်းမူတ်းတင်းသဵင်ႈၼႆႉ ႁဝ်းၵေႃႈဢမ်ႇလႆႈသဵင်ႈ၊ ပေႃးဢမ်ႇလႆႈသဵင်ႈၼႆၵေႃႈ မၼ်းၵေႃႈဢမ်ႇမီးၵႃႈၽၢၼ်ႇၶဝ်ႈၽၵ်းတူ။ ၵွပ်ႈပိူဝ်ႈၼၼ် မၼ်းတေလႆႈမႃးႁပ်ႉပီမႂ်ႇ မႃးႁပ်ႉၸဵင်ၸွမ်းၵၼ်လႆႈ။ ယဝ်ႉၵေႃႈတေ ဢၼ်ပိူၼ်ႈၵေႃႈတေမႃးၶၢႆၶူဝ်းၼၼ်ႉၼႃႇ တၢင်းၵိၼ်တၢင်းယမ်ႉ ဝႃႈၸိူင်ႉၼႆ မၼ်းၵေႃႈၶၢႆၶိုၼ်ႈၵေႃႈလီၶိုၼ်ႈၼၼ်ႉၼႃႇ။ ဢၼ်ၼၼ်ႉ ဢေႃႈၶႃႈ မီးယူႇယဝ်ႉ။ ဢေႃႈၶႃႈ ၵေႃႈ ပေႃးယႂ်ႇယႂ်ႇလူင်လူင် မိူၼ်မိူဝ်ႈၵူႈပူၼ်ႉမႃးၼၼ်ႉၶႃႈၼႃႇၼေႃႈ။ မၼ်း ၵူႈပွၵ်ႈၼၼ်ႉ မၼ်းၵေႃႈ 3 ဝၼ်း 3 ၶိုၼ်းၼၼ်ႉ။ ဢေႃႈၶႃႈ ပီၼႆႉတႄႉၵေႃႈ ၸိူင်ႉၼင်ႇဝႃႈ ၸွမ်းငဝ်းလၢႆးၶႃႈၼေႃႈ။ ၵေႃႈ လိူဝ်သေၼၼ်ႉၵေႃႈ ဝၼ်းတိတ်ႉၵေႃႈ မၼ်းၵေႃႈ ဝၼ်းလူႇဝၼ်းတၢၼ်းၼၼ်ႉၵေႃႈ ယင်းၶၢႆလႆႈၽွင်ႈယူႇၼၼ်ႉၼႃႇ။ ဢေႃႈၶႃႈ ယူႇတီႈဝႃႈ ပေႃႈမႄႈၵႃႉ ပေႃႈၵႃႉမႄႈၵႃႉၶဝ် တတ်းသိၼ်ၸႂ်ဝႆႉၼၼ်ႉလႄႈ ႁဝ်းၵေႃႈ ဢမ်ႇလႆႈဝၢင်းၶပ်ႉ။ ဢေႃႈၶႃႈ ပီၼႆႉၵေႃႈ မီးပႃး ပၢင်တၢၼ်းၶႆႈၶႃႈၼေႃႈ။ တေမီးပႃးၼႆႉ ၵဵဝ်ႇၵပ်းလွင်ႈဢၼ် သၽႃးၸၢတ်ႈၽၼ်းၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ မႃးထွမ်ႇငိၼ်းလႆႈၶႃႈၼေႃႈ။ မႃးထွမ်ႇငိၼ်းလႆႈ ၶဝ်ႈလႆႈ။ ဢေႃႈ ထွမ်ႇလႆႈ ၶဝ်ႈလႆႈၶႃႈၼေႃႈ။ လႆႈၵေႃႈ ၸိူၼ်းပႃးၵႂႃႇ။ ဢေႃႈၶႃႈ ဢေႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉ လႆႈလႅပ်ႈတေတိုၵ်ႉၶဝ်ႈမႃးၵူၺ်းၶႃႈယူႇၼႆ တေၸတ်းႁဵတ်းတီႈလႂ်ၶႃႈၼႆဢေႃႈ။ တီႈဝတ်ႉၵူႇတဝ်ႈၼႃႇ။ ဢေႃႈၶႃႈ ဢၼ်ၼႆႉပဵၼ်တီႈဝတ်ႉၵူႇတဝ်ႈၶႃႈၼေႃႈ။ ဢေႃႈၶႃႈ။ ၵူႇတဝ်ႈၼိုင်ႈၼႃႇ ၵူႇတဝ်ႈသွင်ၼႆႉၵေႃႈ ပဵၼ်ထႅင်ႈဢၼ် ၼၼ်ႉပဵၼ်ၵမ်ႇမၵၢၼ်ထႅင်ႈဢၼ်။ ဢေႃႈ ဢေႃႈၶႃႈ မၼ်းၵေႃႈမီးလၢႆဢၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈၼႆႉ ၵဵဝ်ႇလူၺ်ႈပီမႂ်ႇတႆးၶႃႈၼေႃႈ မၢင်ၵေႃႉၵေႃႈဝႃႈ ယိင်းငိုၼ်းႁွမ်ႁၼ်ၶႃႈၼေႃႈ ၼႂ်းၾဵတ်ႉသ်ပုၵ်ႉၸိူဝ်းၼႆႉ မၢင်ၵေႃႉၵေႃႈဝႃႈ ၸိူဝ်းယူႇတီႈမိူင်းထႆး ဢၼ်ႁဵတ်းၸတ်းပီမႂ်ႇတႆးၶႃႈၼေႃႈ မိူၼ်ၸိူင်ႉႁူဝ်ပေႃႈၶႃႈဝႃႈၵႂႃႇ မိူဝ်ႈၵႆႈပိူၼ်ႈဢဝ်ၶဝ်ႈမႂ်ႇၼမ်ႉမႂ်ႇမႃးလူႇမႃးတၢၼ်းၸိူဝ်းၼႆႉ ၶဝ်ဢမ်ႇမီးႁႆႈမီးၼႃးသင် ၶဝ်ဢမ်ႇႁဵတ်းၼႆၶႃႈဝႃႈ ၸိူဝ်းၼႆႉၵေႃႈ လႆႈငိၼ်းမႃးၶႃႈၼေႃႈ။ ယႃႇပေထၢင်ႇဝႃႈ တႆးႁဝ်းၶႃႈ မီးႁႆႈမီးၼႃးဢႃႈ မိူၼ်ၸိူင်ႉလၢတ်ႈၵႂႃႇ မိူဝ်ႈၵႆႈ ဝၢၼ်ႈမႂ်ႇမွၵ်ႇၸၢမ်ၼႆႉ ဢေႃႈၶႃႈ။ ၼေႃႈ မိူင်းၾၢင်ၼႆႉ ၸိူဝ်းၼႆႉ ပီႈၼွင်ႉတႆး ၵူၺ်းဢေႃႈ။ ယဝ်ႉၵေႃႈ မၼ်းၵေႃႈ ၼႂ်းၵၢတ်ႇၵေႃႈမီးဢေႃႈ ၶဝ်ႈမႂ်ႇ။ ၵေႃႈ ဢၼ်ၼႆႉ လၢတ်ႈထိုင်ၼႆၵွၼ်ႇၼေႃႈ ယႃႇပေဝႃႈ ဢေႃႈၶႃႈ ပီႈၼွင်ႉတႆး မီးႁႆႈမီးၼႃး ပီႈၼွင်ႉတႆးမွၵ်ႇၸၢမ်ၼႆႉ ဝၼ်းမိူဝ်ႈၵႆႈ မၼ်းမီးႁႆႈမီးၼႃး ႁဵတ်းႁႆႈႁဵတ်းၼႃး ႁဵတ်းသူၼ် ယဝ်ႉၵေႃႈ မိူင်းၾၢင်ၸိူဝ်းၼႆႉ။ ဢေႃႈၶႃႈ ယဝ်ႉၵေႃႈ မိူၼ်ၼင်ႇတီႈ မိူဝ်ႈၵႆႈၵေႃႈ ႁူဝ်ပေႃႈႁဝ်းၶႃႈ လၢတ်ႈၵႂႃႇ ၵဵဝ်ႇလူၺ်ႈတီႈ ၼၢင်းႁေႃၶမ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁၼ်မၢင်ၵေႃႉၶႃႈၼေႃႈ ဢဝ်မႃးဝႃႈ မၼ်းပဵၼ်လွင်ႈမိူင်းထႆး မိူၼ်ၸိူင်ႉဝႃႈ ၵႂႃႇတမ်ႇၼွႆႉမွင်ၸႂ်ၸွမ်းႁႃႉ မၼ်းမိူၼ်ၸိူင်ႉမၢင်ၵေႃႉၵေႃႈ လၢႆႈၶႅပ်းႁၢင်ႈပဵၼ်သီလမ်ႁႃႉ ၸိူဝ်းၼႆႉ ပေႃးပဵၼ်ပိူၼ်ႈတႄႉ ၵႂႃႇႁႃႁဵတ်းၼၼ်ၸွမ်း ပေႃးပဵၼ်ႁဝ်းတႄႉၵေႃႈ ဢမ်ႇသႂ်ႇၸႂ်ၶဝ်ႈၸႂ်ၼၼ်ႉၶႃႈၼေႃႈ။ ႁဝ်းၶႃႈတေဢမ်ႇဢုပ်ႇၸွမ်း ဢၼ်တီႈမီးႁဵတ်ႇမီးၽူၼ်ၵွၼ်ႇၼေႃႈ။ ဢၼ်ၼၼ်ႉတႄႉ ၶႃႈ ယူႇၵမ်ၸႂ်ၽႂ် ၸႂ်မၼ်းဝႃႈ ၶႂ်ႈဝႆႉၸႂ်သိုဝ်ႉ ၼၼ်ႉၵေႃႈ ၼၼ်ႉႁဝ်းၶႃႈ ဢမ်ႇၸပ်းပဵၼ်တွင်ႈမႃး ၸီႉၸႅင်ႈသပ်းလႅင်းၼႄၵၼ်။ ၵွပ်ႈပိူဝ်ႈဝႃႈ ၶႃႈ ႁူႉႁူႉၵၼ်ယူႇဝႃႈ ၶႂ်ႈႁႃလိူင်ႈၵၼ်ႁႃႉ ၶႂ်ႈယႃႉႁႂ်ႈမၼ်းသုၵ်ႉသၵ်ႉဢူၼ်ႈဢွၼ်ႇမေႃးမႄးၵႂႃႇ ၼႆၼၼ်ႉၵူၺ်း ႁဝ်းၶႃႈဢမ်ႇဢုပ်ႇၸွမ်း။ ၶႃႈ ၸိူင်ႉၼၼ်။ ပေႃးဢဝ်ၵၢၼ်ထိုဝ် ဢၼ်ဝၢင်းတႄႉ ဢမ်ႇထုၵ်ႇလီၸတ်းႁဵတ်းလူးၵွၼ်ႇဢေႃႈ ၼႆၶႃႈဝႃႈ။ ဢၼ်ၼႆႉၵေႃႈ ပဵၼ်တၢင်းယုမ်ႇယမ် ၶွင်ၽႂ်ၶွင်မၼ်းၼႃႇ။ ဢေႃႈၶႃႈ။ ၵေႃႈမိူၼ်ဝႃႈၶႃႈၼေႃႈ ႁဵတ်းလႆႈယူႇ လၢႆးမၼ်းၵေႃႈမီးလၢႆတၢင်းၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈတေႁဵတ်းႁိုဝ် ႁႂ်ႈမၼ်းသၢင်ႇထုၵ်ႇၸွမ်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ လူဝ်ႇလႆႈမီး ပေႃးဢမ်ႇမီးပႃး ဢၼ်တီႈႁွင်ႉၵႂၢမ်းမုၼ်ၵျေႃႇၸိူဝ်းၼၼ်ႉ ဢမ်ႇႁဵတ်းလႆႈၵေႃႈ ဢမ်ႇၸႂ်ႈၶႃႈလူးၼေႃႈ။ မၼ်းမိူၼ်ၼင်ႇ လူင်ပွင်ၸိုင်ႈၵေႃႈ ႁၼ်ထိုင်ငဝ်းလၢႆး ၵၢၼ်မၢၵ်ႈမီးမိူင်းထႆး။ ဢေႃႈၶႃႈ။ ပေႃးဝႃႈတေႁႂ်ႈမၼ်းယဵၼ်တဵတ်ႈတဵတ်ႈ ယဵၼ်သီႇသီႇယူႇၼႆၵေႃႈ ၵူၼ်းၶႅၼ်းႁႃၵိၼ်ယၢပ်ႇထႅင်ႈၼၼ်ႉ ပေႃးဝႃႈဢမ်ႇပၼ်ႁဵတ်းသင်ၼႆ တင်းတီႈၼႂ်းမိူင်းထႆးတႄႉ ပေႃးတေၶဝ်ႈၶၢဝ်းၵတ်းၼႆ ၵၢၼ်ယၢဝ်းၼႄပီမႂ်ႇဝႃႈ ၵၢၼ်ၵႂႃႇတီႈၼၼ်ႈတီႈၼႆႈဝႃႈ ၵၢၼ်ၸႂ်ႉၸၢႆႇငိုၼ်းၵေႃႈမီးမႃး ၵၢၼ်သၢင်ႈ ၵၢၼ်ႁႃငိုၼ်းၵေႃႈ ပဵၼ်တိုဝ်ႉတၢင်းဢၼ်ၼိုင်ႈၼၼ်ႉၼႃႇ။ မိူၼ်ၼင်ႇပိူၼ်ႈပီမႂ်ႇၼႆႉ ၵမ်းၼႆႉ ႁဝ်းတေၵႂႃႇႁၢမ်ႈပိူၼ်ႈမၼ်းဢမ်ႇလႆႈ ၵွပ်ႈပိူဝ်ႈၼႆ လူင်ပွင်ၸိုင်ႈယင်းဢမ်ႇႁၢမ်ႈၼၼ်ႉၼႃႇ။ ႁဝ်းၵေႃႈႁၢမ်ႈၵၼ်ဢမ်ႇလႆႈၼၼ်ႉၼႃႇ။ ၽႂ်တေႁဵတ်းဢမ်ႇႁဵတ်း ၽႂ်တေႁဵတ်းၸိူင်ႉႁိုဝ် ႁဵတ်းမွၵ်ႈၵႃႈႁိုဝ်ၵၼ်မႃးၼၼ်ႉ ယူႇၸွမ်းငဝ်းလၢႆးၼႆ လူင်ပွင်ၸိုင်ႈၵေႃႈဝႃႈၼၼ်ႉၼႃႇ။ မၼ်းၵေႃႈ ပေႃးၸိူင်ႉၼႆ ႁဝ်းၶႃႈၵေႃႈ လိၼ်ႉႁဝ်းၵေႃႈ ဢမ်ႇလီယၢဝ်းသေပၢၵ်ႇႁဝ်းၼၼ်ႉၼႃႇၼေႃႈ။ မၼ်းၵေႃႈယူႇၼႂ်းၼၼ်ႉ ၶႃႈ ႁဝ်းၵေႃႈတူၺ်းဢဝ် ဝူၼ်ႉဢဝ်တၢင်းပိူၼ်ႈႁဵတ်း ပိူၼ်ႈၵေႃႈမီးဢွၵ်းဢေႃ ႁဝ်းၵေႃႈမီးဢွၵ်းဢေႃမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်တေႁႃလိူင်ႈတေႃႇၵၼ်ၼႆႉ မၼ်းၵေႃႈဢမ်ႇၶိုင်လီပဵၼ်ၼၼ်ႉၼႃႇၼေႃႈ။ မၼ်းၵေႃႈဢမ်ႇလီပဵၼ်ၵႂႃႇႁႃလိူင်ႈပိူၼ်ႈ ပိူၼ်ႈၵေႃႈဢမ်ႇလီမႃးပဵၼ်ႁႃလိူင်ႈႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းဢမ်ႇလၢတ်ႈသင် ၽႂ်တေႁဵတ်းသင်ၵေႃႈႁဵတ်းၼႆ မၼ်းပဝႃႉၸီးဝိတ်ႉၶွင်ၽႂ်ၵေႃႈၶွင်မၼ်းၼႆ ပေႃးဢၼ်ၼၼ်ႉၼႃႇ မၼ်းတေလီတီႈသုတ်းၼၼ်ႉၼႃႇ။ တႆးႁဝ်းဢမ်ႇၽွမ်ႉၵၼ် တႆးႁဝ်းဢမ်ႇႁၵ်ႉၵၼ် ဝၼ်းၼၼ်ႉၵေႃႈ ပိူဝ်ႈ တႆးႁဝ်းဢမ်ႇမေႃယူႇ ဢမ်ႇမေႃၵိၼ် ၸွမ်းငဝ်းလၢႆး လႄႈ မၢင်ၸိူဝ်းမၢင်လႂ်ၵေႃႈ မႅၼ်ႈႁႅၼ်ႇ ၶႂ်ႈဝႃႈ ၶႂ်ႈသႄႉ ၶႂ်ႈၼႄးပိူၼ်ႈၵူၺ်း။ ဢၼ်ပိူၼ်ႈဝူၼ်ႉ ဢၼ်ပိူၼ်ႈသၢင်ႈယူႇၸိူဝ်းၼၼ်ႉ သမ်ႉၶဝ်ႈၸႂ်ၼိူဝ်ပိူၼ်ႈဝႃႈ ႁဵတ်းသင်လႄႈပိူၼ်ႈႁဵတ်းဢႃႈ ႁဵတ်းသင်လႄႈပိူၼ်ႈပဵၼ်ဢႃႈ ႁဵတ်းသင်လႄႈ ႁဝ်းသမ်ႉၶႂ်ႈလၢတ်ႈဢႃႈ ၸိူဝ်းၼႆႉ ႁဝ်းဢမ်ႇလႆႈမႃးဝူၼ်ႉၽိူဝ်ႇၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁဵတ်းသင်ၵေႃႈ လွင်ႈၶွင်ပိူၼ်ႈ၊ ႁဝ်းတေႁဵတ်းသင်ၵေႃႈ လွင်ႈႁဝ်း။ ပေႃးပိူၼ်ႈၽိတ်းၵေႃႈ ပိူၼ်ႈၵေႃႈ ၵူတ်းမၢႆၵေႃႈမီးၼၼ်ႉၼႃႇ။ ႁဝ်းၵေႃႈ ႁဝ်း ဢၼ်ၸိူဝ်းၼႆႉ မၼ်းမီး တေႃႇလူင်ပွင်ၸိုင်ႈၶဝ် ပိူၼ်ႈဝႃႈ ၽႂ်တေႁဵတ်းၵေႃႈႁဵတ်း တႄႉႁဝ်းၶႃႈတႄႉ ႁဵတ်းဢႃႈ။ ၵူၺ်းၵႃႈ ႁဝ်းၶႃႈႁဵတ်းၵၢၼ်ႁပ်ႉၸဵင်၊ ႁဝ်းၶႃႈဢမ်ႇမီးၵၢၼ်ၶွၼ်ႇသိူတ်ႉ ဢမ်ႇမီးႁွင်ႉၵႂၢမ်းႁွင်ႉၽဵင်းသင်။ ၵေႃႈ ၽႂ်တေႁဵတ်းၼႆ ဢၼ်ၼၼ်ႉၵေႃႈ မၼ်းၵေႃႈ လွင်ႈၶွင်မၼ်း၊ ၽႂ်တေႁွင်ႉၵေႃႈ ႁွင်ႉလႆႈ၊ ပိူၼ်ႈၵေႃႈ ဢမ်ႇလႆႈႁၢမ်ႈ။ ၵူၺ်းယူႇတီႈၸႂ်ၶွင်မၼ်းၵူၺ်း။ ၵူၺ်းၵႃႈ ႁဝ်းၵေႃႈ တေႃႇလူင်ပွင်ၸိုင်ႈ ယင်းဢမ်ႇႁၢမ်ႈ ႁဝ်းသမ်ႉတေၵႂႃႇႁၢမ်ႈႁဵတ်းသင်လႃႇ။ ၸင်ႇၵေႃႉတေမႃးႁၢမ်ႈ လူင်ပွင်ၸိုင်ႈ ယင်းဢမ်ႇႁၢမ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈ ပွႆႇၶဝ်ႁဵတ်းၵေႃႈလႆႈ၊ ၶဝ်ႁဵတ်းၵေႃႈ ပဵၼ်သင်လႃႇ။ ဝႃႈမၼ်းမႃးၼၵ်းတဵင်ႁူဝ်ႁဝ်းၼေႃႈ။ ၶဝ်ႁဵတ်းပွႆးၼႆႉ မၼ်းမႃး ႁဝ်းၵေႃႈ ၶဝ်ႈၸႂ်ထိုင်ၼႆ။ ပေႃးၸိူင်ႉၼႆၵေႃႈ လွင်ႈဢၼ်တီႈတုမ်ႉတိူဝ်ႉၵၼ်မႃး ၵၢၼ်ဝႃႈၶိတ်ႈဝႃႈပၢႆႇၵၼ် ၵၢၼ်ၽိတ်းၽၢတ်ႈၵၼ် ၸိူဝ်းၼၼ်ႉ မၼ်းၵေႃႈဢမ်ႇမီးပၼ်ႁႃသင်။ ၸိူင်ႉၼႆၵေႃႈ ႁဝ်းၶႃႈယုမ်ႇယမ်ဝႃႈ မၼ်းၵေႃႈမီးမၢင်ၸိူဝ်းၵမ်ႈၽွင်ႈ တင်းၵူၺ်းၵေႃႈ။ ဢေႃႈၶႃႈ မႂ်ႇသုင်ၶႃႈ ထုၵ်ႇလီႁဵတ်းယူႇ မွၵ်ႈ 60% ၼႆၶႃႈ ၼႆၶႃႈဝႃႈ။ ၵေႃႈမိူၼ်ဝႃႈၶႃႈၼေႃႈ တၢင်းႁၼ်ထိုင်ၵေႃႈ ပႅၵ်ႇပိူင်ႈၵၼ်ၶႃႈ။ ႁဝ်းယူႇမိူင်းပိူၼ်ႈၵေႃႈ လူဝ်ႇလႆႈႁၼ်ထိုင်ၵၢင်ၸႂ်ပိူၼ်ႈ ၼႆၶႃႈဝႃႈၼေႃႈ။ ၼႆႉၵေႃႈပဵၼ်တၢင်းႁၼ်ထိုင်ဢၼ်ၶႃႈၼႃႇ။ တႄႉဝႃႈ ႁဝ်းယူႇၼႂ်းၵဵပ်းပိူၼ်ႈ ႁဝ်းယူႇၼႂ်းၵၢတ်ႇၵေႃႈမိူၼ်ၵၼ် လူဝ်ႇလႆႈႁၼ်ၵၼ် ႁၼ်ၸႂ်ၵူၼ်းၶဝ်ႈၵၢတ်ႇၼၼ်ႉၼႃႇၼေႃႈ။ မၼ်းတေမီးႁဝ်းၵေႃႈလႆႈဝႆႉ ၼႂ်းၵၢတ်ႇၼႆႉ တေၵႂႃႇလူလီလူလၢဝ်း ၼႂ်းၵၢၼ်ၵၢတ်ႇၼႆႉ မၼ်းၵေႃႈဢမ်ႇလႆႈ။ ၸႂ်ႈၶႃႈ ဢေႃႈ။ ငဝ်းလၢႆးၶွင်ဢၼ်ၼၼ်ႉ ႁဝ်းတေမေႃလႆႈ တေလႆႈမေႃႁူႉၸၵ်းငဝ်းလၢႆး တေလႆႈမေႃတူၺ်းငဝ်းလၢႆးဝႃႈ ႁႂ်ႈမၼ်းယူႇၼႂ်းၵႄႈပိူၼ်ႈလႆႈ ႁႂ်ႈမၼ်းၵႂႃႇၸွမ်းၵႄႈပိူၼ်ႈလႆႈၼၼ်ႉ ၼၼ်ႉၵေႃႈလမ်ႇလွင်ႈၼၼ်ႉ။ ဢေႃႈၶႃႈ ဢၼ်ၼၼ်ႉၵေႃႈပဵၼ်ငဝ်းလၢႆး လၢႆဢၼ်လၢႆမဵဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈယူႇမိူင်းပိူၼ်ႈၵေႃႈ မႃးပိုင်ႈႁူမ်ႈပိုင်ႈၽွႆးၼၼ်ႉၶႃႈၼႃႇၼေႃႈ။ ငဝ်းလၢႆးမိူင်းတႆးႁဝ်းလႄႈ တၢင်းၼႆႉမၼ်းၵေႃႈပိူင်ႈၵၼ်ယူႇၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈ ၼႂ်းမိူင်းႁဝ်းၶႃႈ ပဵၼ်ပၢင်တိုၵ်းၸိူဝ်းၼႆႉၵေႃႈ တၢင်းၼႆႉၵေႃႈ ပဵၼ်ထႅင်ႈမဵဝ်းၼိုင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ တုင်းတၵ်ႉမႃးလႆႈၼႆၶႃႈၼေႃႈ။ ၵဵဝ်ႇလူၺ်ႈလၢႆဢၼ်လၢႆလွင်ႈၶႃႈ ဝႃႈပွႆးမဵဝ်းလဵဝ်ၶႃႈၼေႃႈ တၢင်ႇမဵဝ်းၵေႃႈ ဢုပ်ႇမႃးလႆႈယူႇၼႆၶႃႈ။ ဢမ်ႇလႆႈမၵ်းမၼ်ႈဝႆႉၶႃႈၼေႃႈ။ ၵေႃႈလၢတ်ႈမႃးလႆႈလွတ်ႈလႅဝ်း လႅၵ်ႈလၢႆႈတၢင်းႁၼ်ထိုင်ၵၼ်ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ လႅင်းႁဝ်းၶႃႈ ၸွင်ႇလီဢမ်ႇႁူႉၶႃႈၼႃႇ တီႈတၢင်းတိၵ်ႉတွၵ်ႉၶႃႈ။ မိူဝ်ႈၵႆႈၵေႃႈ မီးပီႈၼွင်ႉႁဝ်းၶႃႈ တၵ်ႉမႃးဝႃႈ သဵင်ပေႃးလႆႈငိၼ်းလီၼႆၶႃႈဢေႃႈ။ ယိင်းငိုၼ်းႁွမ်ထွမ်ႇတူၺ်း သမ်ႉငိၼ်းလီယူႇၶႃႈၼႃႇ။ ဢမ်ႇၼၼ်ၵေႃႈ တေပဵၼ်ယွၼ်ႉတီႈၾူၼ်းႁိုဝ်ၼႆၶႃႈဢေႃႈ။ မၼ်းဝူင်ႈဝၢင်းၼႆႉ မၼ်းဝူင်ႈဝၢင်းၼႆႉ မၼ်းၵေႃႈပဵၼ် ဢေႃႈၶႃႈ။ ယွၼ်ႉပိူဝ်ႈလူၺ်ႈ ဢႃႇၵၢတ်ႇၼေႃႈ ဢုတုၶွင်မၼ်းလႅၵ်ႈလၢႆႈၵေႃႈပဵၼ်လႆႈၼႃႇ။ ဢေႃႈၶႃႈ။ ၶႃႈတႄႉ ဢမ်ႇပေႃးၵႂႃႇပွႆးငိုၼ်းသဵင်ႈၼႃႇ ၼႆၶႃႈဝႃႈ။ ဢၼ်ၼႆႉၵေႃႈ ယူႇတီႈၵၢင်ၸႂ်ၽႂ်မၼ်းၶႃႈၼေႃႈ တေၵႂႃႇဢမ်ႇၵႂႃႇ ၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ပေႃးၼၼ် မိူဝ်ႈၼႆႉ ၶၢဝ်းယၢမ်းၵေႃႈ တိုၵ်ႉၵိုတ်းယူႇဢိတ်းဢွတ်းၼႆၶႃႈၼေႃႈ။ တုင်းတၵ်ႉမႃးလႆႈၶႃႈ။ လႆႈဝႃႈ တၢင်းတိၵ်ႉတွၵ်ႉႁဝ်းၶႃႈတႄႉၵေႃႈ မီးဢဵၼ်ႁႅင်းၼမ်ဝႆႉၶႃႈၼႃႇ။ မိူဝ်ႈၼႆႉ ထွမ်ႇငိၼ်း ၸမ်ယူႇ 100 ပၢႆ 200 ၶႃႈၼေႃႈ။ ၶိုၼ်ႈၶိုၼ်ႈလူင်းလူင်းၼႆၶႃႈဢေႃႈ။ မိူၼ်ၸိူင်ႉ ပေႃးႁဝ်းၶႃႈမႃးတူၺ်းၼႆ ၵူၼ်းဢၼ်လၢတ်ႈယူႇၼေႃႈ ဢမ်ႇလီႁဵတ်းပွႆးဝႃႈ လီႁဵတ်းဝႃႈ ၸိူင်ႉၼၼ် မၼ်း ႁဝ်းတႄႉ ႁဝ်းၶႃႈဢမ်ႇလႆႈဢဝ်ပွႆးၼႆႉ ပဵၼ်ယႂ်ႇၼၼ်ႉၼႃႇၼေႃႈ။ တႄႉလွင်ႈဢၼ်ဝႃႈ တေလူႇၶဝ်ႈမႂ်ႇၼႆႉ ႁဝ်းပႆႇငိၼ်းၽႂ်လၢတ်ႈ ထၢမ်မႃးႁႂ်ႈၵေႃႈ လီႁႃႉဢမ်ႇလီၼႃႇ။ ဢေႃႈၶႃႈ။ ၵၢၼ်လူႇၶဝ်ႈမႂ်ႇၼႆႉ မၼ်းပဵၼ်ၵၢၼ်ၾိင်ႈပီမႂ်ႇၶွင်ႁဝ်းၼႃႇ လူႇၶဝ်ႈမႂ်ႇၼႆႉ။ ၵေႃႈဢၼ်တီႈမီးဢၼ်ထၢမ်မႃးဝႃႈ ၶဝ်ႈမႂ်ႇတေၵႂႃႇဢဝ်ၶဝ်ႈမႂ်ႇၵၼ်လႄႈ မႃးတႆး ယူႇမိူင်းထႆးၼႃႇ တႆးမီးမိူင်းထႆး တႆးမီးၼႃး မီးၼၼ်ႉ တင်းၼမ်တင်းလၢႆၶႃႈၼႃႇ။ ဢၼ်ၼႆႉၵေႃႈ ဢေႃႈၶႃႈ။ ၼႆႉၵေႃႈ ပိူဝ်ႈၼၼ်လႄႈဝႃႈ ဢၼ်ႁဝ်းဝႃႈ ၵၢၼ်ဢၼ်ပဵၼ်ၾိင်ႈႁိတ်ႈႁဝ်းတႄႉတႄႉ ၽႂ်ဢမ်ႇထၢမ် ထၢမ်မၼ်းဝႃႈ ပဵၼ်ပွႆးဝႃႈ ဢမ်ႇပဵၼ်ပွႆးဝႃႈ လီပဵၼ်ဝႃႈ ဢမ်ႇလီႁဵတ်းဝႃႈ လီႁဵတ်းဝႃႈ ၼၼ်ႉၵူၺ်း။ ၵူၺ်းၵႃႈ ၵၢၼ်ဢၼ်လူႇတၢၼ်းၶဝ်ႈမႂ်ႇၸိူဝ်းၼႆႉ ပဵၼ်ၾိင်ႈႁိတ်ႈႁဝ်းၼႃႇ ဝၼ်းပီမႂ်ႇၼႃႇ။ ၵေႃႈ ဢၼ်ၼႆႉ ဢမ်ႇမီးၽႂ်လၢတ်ႈၸွမ်း ၵေႃႈဢမ်ႇမီးၽႂ်ထၢမ်ၵေႃႈ ပွင်ႇဝႃႈ ဢမ်ႇသူၼ်ၸႂ်လွင်ႈပီမႂ်ႇၵေႃႈ သူၼ်ၸႂ်လွင်ႈပွႆးမႂ်ႇ။ ၼႆႉၵေႃႈ လႅၵ်ႈလၢႆႈၸွမ်းငဝ်းလၢႆးၶႃႈၼေႃႈ။ မိူၼ်ၼင်ႇ တေထၢမ်ၵၼ်ၵေႃႈ ဢူဝ်ႈ ပွႆးတီႈလႂ် မီးၽူႈႁွင်ႉၵႂၢမ်းၵေႃႉလႂ်မႃးလႃႇ ၸိူဝ်းၼႆႉၶႃႈၼႃႇ။ မိူၼ်ဝႃႈၶႃႈၼေႃႈ ဢၼ်လမ်ႇလွင်ႈႁမ်ႉမၢင်ပွၵ်ႈၵေႃႈ ႁဝ်းၶႃႈၵေႃႈလႆႈလိုမ်းပႅတ်ႈၼၼ်ႉၶႃႈၼႃႇၼေႃႈ။ ဢၼ်မၼ်း ဢၼ်တီႈဝႃႈ ဢၼ်ၵၢၼ်ႁပ်ႉၸဵင်ႁပ်ႉပီမႂ်ႇၼႆႉ မၼ်းၵေႃႈပဵၼ်ၵူႈၸိူဝ်ႉၸၢတ်ႈ မိူၼ်ၸိူင်ႉဝႃႈ ပီမႂ်ႇထႆး ပီမႂ်ႇဢီႈသင်ၵေႃႈယဝ်ႉၵၼ်ၼေႃႈ၊ ပီမႂ်ႇသႃၵူၼ်း ပီမႂ်ႇလူၵ်ႈၵေႃႈယဝ်ႉဢႃႈ၊ မၼ်းၵေႃႈပဵၼ်ဢၼ်ၵၢၼ်မိူင်းလႂ် ငဝ်းလၢႆးပဵၼ်ၸိူင်ႉႁိုဝ်ၼႆ ပိူၼ်ႈၵေႃႈယူႇၸွမ်းငဝ်းလၢႆးမိူင်းၼၼ်ႉၼၼ်ႉၼႃႇ။ မိူၼ်ၸိူင်ႉမိူဝ်ႈၶူဝ်ႇဝိတ်ႉပူၼ်ႉမႃးၼၼ်ႉၵေႃႈ ပိူၼ်ႈၵေႃႈ မိူင်းလႂ်ဢၼ်ဢမ်ႇတိတ်းၶူဝ်ႇဝိတ်ႉ မိူင်းလႂ်ဢၼ်ပဵၼ်ၶူဝ်ႇဝိတ်ႉၼမ်ၼႆ ပိူၼ်ႈၵေႃႈၵႂႃႇၸွမ်းငဝ်းလၢႆးၶွင်မၼ်းယူႇၼၼ်ႉၼႃႇ။ မိူင်းလႂ်ဢၼ်တေတိတ်း ဢၼ်တေၸပ်းၶူဝ်ႇဝိတ်ႉၼႆ ပိူၼ်ႈၵေႃႈၵိုတ်းၵႂႃႇ။ ၸိူင်ႉၼၼ် မၼ်းၵေႃႈပဵၼ်ၸွမ်းထမ်ႇမတႃႇၶွင်သၽႃႇဝၶွင်ၸၢတ်ႈၵူၼ်းႁဝ်းၵူႈၵေႃႉၼၼ်ႉ။ ၵူၺ်းၵႃႈ ဢၼ်တီႈဢမ်ႇယူႇၸွမ်းသၽႃႇဝၼၼ်ႉ ပဵၼ်သူပ်းပဵၼ်သဵင်ပဵၼ်ၼႆႁဝ်းဢႃႈ ၵမ်ႈၼမ်လႄႈ ဢၼ်ယူႇၸွမ်းသၽႃႇဝမၼ်းၼႆလႄႈ ပဵၼ်ပေႃးၸိူင်ႉၼၼ်။ မၼ်းဢၼ် မၢင်ဢၼ်ၼႆႉ မၼ်းၵေႃႈပဵၼ်မိူၼ်ၼင်ႇဝႃႈၼႃႇ ႁဝ်းလီထၢမ်ၵေႃႈဝႃႈၼႆ ဝၼ်းပီမႂ်ႇၼႆႉ မၼ်းၵဵဝ်ႇၶွင်ႈၵၼ်တင်းတႆးၸိူင်ႉႁိုဝ် ႁဵတ်းလႄႈ တႆးႁဝ်းယုမ်ႇယမ်ၸိူင်ႉႁိုဝ်လႄႈဝႃႈ ဢဝ်ဝၼ်းပီမႂ်ႇၼႆႉ ပဵၼ်ဝၼ်းလမ်ႇလွင်ႈ ႁဵတ်းၵၢၼ်လူႇၶဝ်ႈမႂ်ႇၸိူင်ႉၼႆ ႁဵတ်းမႃးဝႆႉၼႂ်းဝၼ်းပီမႂ်ႇ ၸိူင်ႉၼႆ ႁဝ်းၾိင်ႈဢၼ်ပီမႂ်ႇၼႆႉ မၼ်းပဵၼ်ၸိူင်ႉၼႆ ဢၼ်ၸိူင်ႉၼၼ် မီးၽႂ်သူၼ်ၸႂ်ဝႃႈ မီးတႄႉသူၼ်ၸႂ်ဝႃႈ လွင်ႈပွႆး လွင်ႈၼၵ်ႉလွင်ႉ လွင်ႈလီႁဵတ်း လွင်ႈဢမ်ႇလီႁဵတ်းၼႆၼၼ်ႉၵူၺ်း။ ဢၼ်ထီႉၼိုင်ႈ ဢၼ်လမ်ႇလွင်ႈ ႁဝ်းဢမ်ႇလႆႈသူၼ်ၸႂ်ၼၼ်ႉ။ ဢၼ်ႁဝ်းသူၼ်ၸႂ်ၵႂႃႇၼႆႉ ပွင်ႇဝႃႈသူၼ်ၸႂ်လွင်ႈပွႆးလွင်ႈဢီႈသင်ၼႃႇ လွင်ႈပွႆးလွင်ႈဢီႈသင်ၸိူင်ႉၼႆ လွင်ႈထဵင်ၵၼ်ၼၼ်ႉၼႃႇ လွင်ႈၽိတ်းၵၼ်ၼၼ်ႉၼႃႇ လီႁဵတ်းဢမ်ႇလီႁဵတ်းၼႆ လွင်ႈထဵင်ၵၼ် လွင်ႈၽိတ်းၵၼ်ၵူၺ်း။ ဢၼ်လွင်ႈပီမႂ်ႇ ဢၼ်ဝႃႈမၼ်းပဵၼ်လွင်ႈႁႃၵႂၢမ်းႁူႉ လွင်ႈထၢမ်ထႆႇထၢမ်ၵၼ်ဝႃႈ ပဵၼ်ၵႂၢမ်းႁူႉဝႆႉလႄႈ တေလႆႈဢဝ်သွၼ်လုၵ်ႈသွၼ်လၢင်းၵႂႃႇမိူဝ်းၼႃႈၼႆႉ ႁဝ်းဢမ်ႇထၢမ်ၵၼ် ႁဝ်းဢမ်ႇသူၼ်ၸႂ်ၵၼ်။ ႁဝ်းသူၼ်ၸႂ်ဢၼ်တေပဵၼ်လိူင်ႈၼႃႇ ဢၼ်တေပဵၼ်လီၼႃႇ ႁဝ်းဢမ်ႇ ဢႃႈ ၶႃႈ ဢၼ်ၼႆႉၵေႃႈ ထုၵ်ႇလီလႆႈဝူၼ်ႉယူႇၶႃႈၼေႃႈ။ ၾိင်ႈထုင်းလႄႈ ဢၼ်လွင်ႈယႂ်ႇမၼ်းတႄႉၵေႃႈ လီႁဵတ်းယူႇၶႃႈၼႆဢေႃႈ။ ပေႃးယဝ်ႉၵေႃႈ ပွႆးမိူဝ်ႈလဵဝ်ၼႆႉ ဢမ်ႇမိူၼ်ပွႆးၵူႈပွၵ်ႈ လီၵူဝ်တၢင်ၸိူဝ်းသႅၼ်းႁုၼ်ႈမႂ်ႇတႄႉတႄႉၼႆၶႃႈ။ ၵူႈပွၵ်ႈၼႆႉ ပေႃးဝႃႈလႄႇပွႆးၼႆ မီးၶဝ်ႈသဵၼ်ႈၶဝ်ႈသွႆး ယဝ်ႉၵေႃႈ ၼင်ႈတူၺ်းၸၢတ်ႈသႅင်ၵူၺ်းၼႆၶႃႈ။ ၵွပ်ႈၼၼ်လႄႈ လႄႇတေႃႇထိုင်မိူင်းလႅင်းၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ တေႃႈလဵဝ်မၼ်းၵေႃႈပိူင်ႈၵၼ်။ ဢၼ်ၼႆႉႁၼ်ထိုင်တႄႉတႄႉဢေႃႈ ၼႆႉပဵၼ်ၵႂၢမ်းၶိတ်ႉဢၼ်လီလီတႄႉတႄႉ ယဝ်ႉဝႃႈပဵၼ်ၵၢၼ်သင်ႇသိူမ်ဢၼ်လီတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းႁဝ်းၶႃႈႁပ်ႉၸဵင်တီႈဝတ်ႉၵုတ်ႇတဝ်ႈပီၼႆႉၵေႃႈ ႁပ်ႉၸဵင်ၵၼ်ဝႃႈၼၼ် ယႃႇပေၶဝ်ႈၸႂ်ဝႃႈ ပဵၼ်ၶွၼ်ႇသိူတ်ႉၼႃႇ ႁွင်ႉၵႂၢမ်းၼႃႇ မၼ်းမီးႁွင်ႉၵႂၢမ်း ႁဝ်းမႃးႁပ်ႉၸဵင်ၸွမ်းၵၼ်ဝႆႉ။ ဢၼ်ဝႃႈၼႆႉ ႁဝ်းယင်းတေလႆႈဢဝ်ၸဝ်ႈၼႃႈတီႈတမ်းရူတ်ႇမႃးပႂ်ႉၵေႃႈ ၵွပ်ႈပိူဝ်ႈသင်လႄႈၼႆ ၼႂ်းဝၼ်းႁပ်ႉၸဵင်ႁဝ်းၶႃႈၼႆႉ ႁဝ်းၶႃႈၵေႃႈဢမ်ႇၶႂ်ႈႁႂ်ႈမီးလိူင်ႈၽိတ်းပေႃႉ။ ပေႃးဢမ်ႇမီးၸဝ်ႈၼႃႈတီႈၼႆ တႆးႁဝ်းၵေႃႈဢမ်ႇၵူဝ်ၵိၼ်ၽႂ်၊ မီးၸဝ်ႈၼႃႈတီႈၵေႃႈ ယင်းဢမ်ႇၶႂ်ႈၵူဝ်ၵိၼ်ၽႂ်။ တႆးၼႆႉ မၼ်းၶႅၼ်ႇ မၼ်းႁၢႆႉ မၼ်းၼၼ်ႉၼႃႇဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတီႈၼႆႈၵႂႃႇၼေႃႈ ႁဝ်းဝႃႈ ၶႅၼ်ႇၼႆႉ လိုပ်ႈပိူၼ်ႈဢွၵ်ႇမိူင်း ဢွၵ်ႇဝၢၼ်ႈ ဢွၵ်ႇမိူင်းႁဝ်းၼႆလႄႈ ႁဝ်းဢမ်ႇႁဵတ်းၵေႃႈၼၼ်ႉလႄႈ ၵေႃႈႁဝ်းမႃးယူႇ ႁဝ်းတေႃႇႁဝ်းၶႅၼ်ႇတေႃႇၵၼ်ၼၼ်ႉၼႃႇ ႁၢႆႉတေႃႇၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ မၢင်တီႈမၢင်လႂ်ၼႆႉ မၼ်းထုၵ်ႇလႆႈသဵင်ႈ မိူင်းၼႆႉလႄႈ ပေႃးဝႃႈတမ်းရူတ်ႇဝႃႈ ၸဝ်ႈၼႃႈတီႈၼႆႉ ႁွင်ႉၶဝ်မႃးၼႆႉ မၼ်းၵေႃႈဢမ်ႇၸႂ်ႈႁွင်ႉမႃးလၢႆၼၼ်ႉၼႃႇ ၵႃႈလႆႈၸၢင်ႈၶဝ်ၼၼ်ႉၼႃႇ။ ၵမ်းၼႆႉ တႃႇႁဝ်းၶႃႈတေမႃးႁပ်ႉၸဵင်ၼႆႉ ႁႂ်ႈပေႃးမီးလွင်ႈမီးပၼ်ႁႃသင်ၼႆ ႁဝ်းၶႃႈၸမ်ပဵၼ်တွင်ႈလႆႈမီးၼႃႇ။ ပေႃးဢမ်ႇၸႂ်ႈၼႆ ၵေႃႈဢမ်ႇလႆႈ ပေႃးဢမ်ႇမီးၼႆ မၼ်းၵေႃႈၵႃႈလႆႈမႆႈၸႂ်ၸွမ်းၼၼ်ႉၼႃႇ။ ၵမ်းမႃးၽိတ်းၵၼ်ၼႆ ႁဝ်းၵေႃႈဢမ်ႇမီး ပိတ်ႉပတူ ႁဝ်းၵေႃႈဢမ်ႇမီး ၵူတ်ႇဢႃႇဝုတ်ႉ ၵူတ်ႇမၢၵ်ႇမိုဝ်းၶဝ် မိတ်ႈဝႃႈ လၢပ်ႇဝႃႈ သၼပ်ႉမိုဝ်းဝႃႈ ၸိူင်ႉၼႆ ႁဝ်းၶႃႈၵေႃႈဢမ်ႇၸၢင်ႈၵူတ်ႇၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းဢမ်ႇလႆႈပိတ်ႉပတူဝႆႉလႄႈ ႁဝ်းၵေႃႈပွႆႇၽၢၼ်ႇၶဝ်ႈဢွၵ်ႇထမ်ႇမတႃႇ ၽႂ်ၶႂ်ႈမိူဝ်းၶၢဝ်းလႂ်မိူဝ်း ၽႂ်ၶႂ်ႈမႃးၶၢဝ်းလႂ်မႃး ဢမ်ႇမီးၵႃႈၽၢၼ်ႇပတူ ၵေႃႈမႃးႁပ်ႉၸွမ်းႁဝ်း ပေႃးႁပ်ႉၸဵင်ႁဝ်းၵေႃႈ မိူဝ်းၵႂႃႇၼၼ်ႉၵူၺ်း။ ၵၢၼ်မိူဝ်းၵႂႃႇၵေႃႈ မၼ်းၵေႃႈမီးထႅင်ႈဝႃႈ မၢင်တီႈမၢင်လႂ်ၵေႃႈ မၼ်းၵေႃႈမီးလၢၼ်ႇ မီးၸဝ်ႈၼႃႈတီႈၶဝ်ပႂ်ႉလႄႈ လွင်ႈၵိၼ်လွင်ႈမဝ်း ၸိူဝ်းၼၼ်ႉၵေႃႈ ပဵၼ်လွင်ႈယႂ်ႇဢၼ်ၼိုင်ႈ ဝႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၶႂ်ႈၾၢင်ႉၵၼ်ဝႃႈ ႁဝ်းတေႁဵတ်းသင်လႄႈၵေႃႈ တိုၼ်းတေလႆႈမီးသတိၶွင်ႁဝ်းၼႃႇ။ ယႃႇပေၵႂႃႇမႆႈၸႂ်ၸွမ်းပိူၼ်ႈဝႃႈ လီႁဵတ်းဝႃႈ ဢမ်ႇလီႁဵတ်းလႄႈ ပေႃးၶဝ်ႁဵတ်းတေပဵၼ်ၼႆ ပေႃးၶဝ်ဢမ်ႇႁဵတ်းတေပဵၼ်ၼႆၼႆ ယႃႇပေၵႂႃႇမႆႈၸႂ်ၵၼ်ၼၼ်ႉဝႆႉ မႆႈၸႂ်တႃႇတူဝ်ႁဝ်းၽွင်ႈၼၼ်ႉၼႃႇ။ ၵႂႃႇ ၶႂ်ႈၵႂႃႇဢမ်ႇၵႂႃႇၵေႃႈယဝ်ႉ တူဝ်ႁဝ်းၼႆႉ ဢၼ်ၼၼ်ႉၼႃႇ မၼ်းထုၵ်ႇလႆႈၵႂႃႇမႆႈၸႂ်ၸွမ်းပိူၼ်ႈၼၼ်ႉၼႃႇ။ ပိူၼ်ႈၶႂ်ႈႁဵတ်းၵေႃႈ လွင်ႈၶွင်ပိူၼ်ႈ၊ ပိူၼ်ႈႁဵတ်းၵေႃႈ လွင်ႈၶွင်ပိူၼ်ႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ယဝ်ႉၵေႃႈ ပိူၼ်ႈၵေႃႈ ဢမ်ႇတဵမ်ထွမ်ႇႁဝ်းၼၼ်ႉၼႃႇ။ ပိူၼ်ႈထွမ်ႇႁဝ်းၼႆႉ မၼ်းၵေႃႈ ပေႃးပိူၼ်ႈထွမ်ႇႁဝ်းၼႆ ႁဝ်းဢမ်ႇၶႂ်ႈၸႂ်လမ်ၵၼ်ၼႃႇ။ ဢေႃႈၶႃႈ ၵူၼ်းၼႆႉ မၼ်းမီးၵေႃႉလဵၵ်ႉၵေႃႉယႂ်ႇ မၼ်းမီးၼုမ်ႇမီးထဝ်ႈ မၼ်းမီးတီႈဢွၵ်းဢေႃဝႆႉ။ ဢွၵ်းဢေႃမၼ်းလီၼႆႉ ဢွၵ်းဢေႃမၼ်းလီၼႆႉ ထဝ်ႈၵေႃႈယဝ်ႉ ၼုမ်ႇၵေႃႈယဝ်ႉ ပေႃးဢွၵ်းဢေႃမၼ်းလီ မၼ်းၵေႃႈတိုၼ်းလီ။ ပေႃးဢွၵ်းဢေႃလီၼႆႉ ဢွၵ်းဢေႃမေႃလီၵေႃႈ မေႃဝူၼ်ႉဢွၵ်ႇမႃးဢၼ်လီလီ။ ပေႃးဢွၵ်းဢေႃဢမ်ႇလီၼႆႉ မၼ်းၵေႃႈဝူၼ်ႉဢၼ်လီၵူၺ်း။ ႁၼ်ပိူၼ်ႈၵေႃႈဢမ်ႇလီ ပိူၼ်ႈႁဵတ်းၵေႃႈဢမ်ႇလီ ပိူၼ်ႈႁဵတ်းၵေႃႈဢမ်ႇလီ။ ပေႃးဢွၵ်းဢေႃလီၼႆႉ ပိူၼ်ႈႁဵတ်းၵေႃႈလီ ပိူၼ်ႈႁဵတ်းၵေႃႈလီ ၼႆႉ မၼ်းၵေႃႈဝူၼ်ႉႁႃဢၼ်လီ ယူႇတီႈဢွၵ်းဢေႃဝႆႉ။ မၼ်းၸႂ်ႈၵူၼ်းထဝ်ႈ ၵူၼ်းၼုမ်ႇ ၵူၼ်းလဵၵ်ႉၵေႃႉယႂ်ႇ မၼ်းၸႂ်ႈၽူႈယိင်းၵူၼ်းၸၢႆး မၼ်းယူႇတီႈဢွၵ်းဢေႃ ပၢႆးဝူၼ်ႉ။ ပေႃးဢွၵ်းဢေႃလီၵေႃႈ ပၢႆးဝူၼ်ႉၵေႃႈလီၼႃႇ၊ ပေႃးပၢႆးဝူၼ်ႉၵေႃႈလီ ပေႃးပၢႆးဝူၼ်ႉလီၼႆႉ မၼ်းဝႃႈဢၼ်လၢတ်ႈဢွၵ်ႇမႃး မၼ်းၵေႃႈလီၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆးလၢႆမဵဝ်း ၸွမ်းၼင်ႇပီႈၼွင်ႉႁဝ်းၶႃႈ တုင်းတၵ်ႉမႃးၸွမ်းၼႆၶႃႈၼေႃႈ။ မႅၼ်ႈတႄႉယဝ်ႉၶႃႈၼႆၶႃႈ။ လၢႆၵေႃႉၵေႃႈ တုင်းတၵ်ႉမႃးယူႇ မႅၼ်ႈယူႇၼႆၶႃႈၼႃႇ။ ဢေႃႈၶႃႈ ပေႃးၼၼ် မိူဝ်ႈၼႆႉ ၶၢဝ်းယၢမ်းႁဝ်းၶႃႈတႄႉၵေႃႈ ၸမ်သဵင်ႈယဝ်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ သင်ဝႃႈ ဢမ်ႇပႆႇတၼ်းလႆႈထၢမ်ၼႆၵေႃႈ ႁဝ်းၶႃႈမႃးဢုပ်ႇၵၼ်ထႅင်ႈ ဝူင်ႈတေမႃးၶႃႈၼေႃႈ။ ဝူင်ႈၼႃႈၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ လၢႆၵေႃႉၵေႃႈ တၵ်ႉမႃးၼမ်ယူႇ ဢမ်ႇဝႃႈတၢင်း တိၵ်ႉတွၵ်ႉၵေႃႈလီ ယဝ်ႉၵေႃႈ ၾဵတ်ႉသ်ပုၵ်ႉႁဝ်းၶႃႈလႄႈသင် ယူႇတုပ်ႉလႄႈသင်ၼႆၶႃႈၼေႃႈ။ ၸဵမ်တီႈထွမ်ႇပၼ်ႁႅင်းလႄႈ ၸဵမ်တုင်းတၵ်ႉမႃးၼႆၶႃႈဢေႃႈ။ လၢႆဝၼ်းၼမ်တႄႉယူႇၼႆၶႃႈဢေႃႈ။ ၵေႃႈၶွပ်ႈၸႂ်ယႂ်ႇၼမ်မိူၼ်ၵၼ်ၶႃႈၼေႃႈ။ မိူၼ်ဝႃႈၶႃႈ ပေႃးယူႇတီႈၵဵင်းမႂ်ႇတႄႉၵေႃႈ ၸွမ်းၼင်ႇလၢတ်ႈၵႂႃႇမိူဝ်ႈၵႆႈ မီးယူႇတီႈဝတ်ႉၵူႇတဝ်ႈၶႃႈၼေႃႈ။ ၵူၺ်းၵႃႈဝႃႈ ပေႃးယႂ်ႇယႂ်ႇလူင်လူင်ၼၼ်ႉၶႃႈၼႃႇၼေႃႈ။ တၢင်ႇတီႈတႄႉၵေႃႈ ဢမ်ႇႁူႉမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်တီႈၵေႃႈ ႁၼ်ပိုၼ်ၽၢဝ်ႇဝႆႉယဝ်ႉ မၢင်တီႈၵေႃႈ ဢမ်ႇပႆႇတၵ်ႉသဵင်ၼၼ်ႉၶႃႈ။ ဢၼ်ၼၼ်ႉ ႁဝ်းၶႃႈႁူႉၵေႃႈ ႁဝ်းၶႃႈတေဢမ်ႇၵႂႃႇလၢတ်ႈၼၼ်ႉၼႃႇၼေႃႈ။ ဢေႃႈ မိူၼ်ၼင်ႇဝႃႈ မိူဝ်ႈၵႆႈၼၼ်ႉၼႃႇ ဢွၵ်းဢေႃႁဝ်းၼႆႉ ၸႂ်ႉပေႃးတႃႇႁဝ်းၵူၺ်းၵေႃႈပေႃးယဝ်ႉ၊ ယႃႇပေၵႂႃႇၸႂ်ႉပႃးတႃႇပိူၼ်ႈၼႃႇ။ တေႃႇႁဝ်းၸႂ်ႉႁဝ်းတႃႇတူဝ်ႁဝ်းၵူၺ်း ပေႃးဢမ်ႇၶႂ်ႈပေႃး ဢွၵ်းဢေႃႁဝ်းၼႃႇ။ ယႃႇပေၵႂႃႇၸႂ်ႉပႃးတႃႇပိူၼ်ႈ။ ၵွပ်ႈပိူဝ်ႈၼၼ် ဢၼ်ပိူၼ်ႈတေႁဵတ်းဝႃႈ ပိူၼ်ႈႁဵတ်းဝႃႈ ၸိူဝ်းၼၼ်ႉ မၼ်းပဵၼ်လွင်ႈၶွင်ပိူၼ်ႈၵူၺ်း။ ၵွပ်ႈၼႆ ႁဝ်းၵေႃႈဢမ်ႇထုၵ်ႇလီၵႂႃႇမႅၼ်ႈၸွမ်းၼၼ်ႉၼႃႇၼေႃႈ။ ပေႃးႁဝ်းမႅၼ်ႈၸွမ်းၼႆ ပိူၼ်ႈတေႁဵတ်းၵေႃႈလီ ပိူၼ်ႈဢမ်ႇႁဵတ်းၵေႃႈလီ ပိူၼ်ႈတေၸင်းႁဝ်းလၢႆလၢႆၵူၺ်း။ ပေႃးပိူၼ်ႈၸင်းႁဝ်းသမ်ႉ ၶႂ်ႈယွမ်းႁပ်ႉပိူၼ်ႈ လႄႈၵေႃႈသမ်ႉ ၸိူင်ႉၼႆ ၵူၼ်းႁဝ်းၼႆႉ မၼ်းၸၢင်ႈပဵၼ်ၸိူင်ႉၼႆ။ ၸင်ႇဝႃႈ ပုထုၸၼ်ႇဢၼ်ဝႃႈ တေႃးသ မေႃးႁ မႃႇၼ ဢၼ်ဝႃႈၼႆႉ မၼ်းမီးၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈလၢတ်ႈဢေႇဢေႇ ထွမ်ႇၼမ်ၼမ်။ ဢွၵ်းဢေႃႁဝ်းၼၼ်ႉ ပေႃးဝႃႈမၼ်းလီ ပၢႆးဝူၼ်ႉႁဝ်းတိုၼ်းတေလီ။ ပေႃးပၢႆးဝူၼ်ႉႁဝ်းလီၵေႃႈ ႁဵတ်းသင်ၵေႃႈဢွၵ်ႇမႃးလီ လၢတ်ႈသင်ၵေႃႈလီၼၼ်ႉၼႃႇ။ ပေႃးဢွၵ်းဢေႃႁဝ်းဢမ်ႇလီ ပၢႆးဝူၼ်ႉႁဝ်းၵေႃႈဢမ်ႇလီ လၢတ်ႈသင်ၵေႃႈတိုၼ်းဢမ်ႇလီ ပဵၼ်ၵႂႃႇၽိတ်းပိူၼ်ႈ ယႃႉပိူၼ်ႈ ၵဝ်းပိူၼ်ႈ ႁႃလိူင်ႈပိူၼ်ႈ ဢဝ်တီႈၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ယူႇတီႈၵူၼ်းႁဝ်းၼၼ်ႉၵူၺ်းၼႃႇ။ ႁဝ်းၵေႃႈ ႁႂ်ႈမၼ်း ပေႃးယူႇလႆႈၸွမ်းပိူၼ်ႈ ပိူၼ်ႈယူႇလႆႈၸွမ်းႁဝ်းၼႃႇ။ ပီႈၼွင်ႉထႆးၵေႃႈ ၸႂ်ႈယူႇ ဢၼ်ယူႇၼႂ်းမိူင်းတႆးၵေႃႈ တေၶဝ်ႈၸႂ်ဝႃႈ ၵေႃႈၵဵင်ႇၸႂ်ထႆး ၵေႃႈၵူဝ်ၸႂ်ထႆး ဢၼ်ၼၼ်ႉၵေႃႈ ၶႂ်ႈဝႃႈၸိူင်ႉၼၼ်ၵေႃႈမီး။ ၵမ်ႈၽွင်ႈဝႃႈ ယဵပ်ႇၶီႈထႆးဝႃႈလူး ၶဝ်တႄႉ ၶဝ်ဢဝ်ထႆးဝႃႈၼၼ်ႉ ဢၼ်ၼၼ်ႉၼႃႇ ၸိူင်ႉၼၼ်ၵေႃႈမီးၼၼ်ႉၼႃႇ။ ယူႇတီႈၵူၼ်းႁဝ်းၼႆႉ မိူၼ်ၼင်ႇဝႃႈမိူဝ်ႈၵႆႈၼႃႇ ယူႇတီႈဢွၵ်းဢေႃၶဝ် ၶဝ်ဝူၼ်ႉၸိူင်ႉႁိုဝ်ၵေႃႈ ၶဝ်ၵေႃႈလၢတ်ႈဢွၵ်ႇမႃးၸိူင်ႉၼၼ်ၼႃႇ။ ပေႃးၸိူင်ႉၼႆ ပီႈၼွင်ႉႁဝ်းၶႃႈၵေႃႈ ၸင်ႇဝႃႈ လႆႈႁၼ်ဢွၵ်းဢေႃၵၼ် ပၢႆးဝူၼ်ႉၵၼ်ၼၼ်ႉဝႃႈ။ ၵွပ်ႈပိူဝ်ႈၼႆ ဢၼ်ႁဝ်းယူႇၼႂ်းမိူင်းထႆးၵေႃႈ ႁဝ်းၵေႃႈ ပိူင်လူင်မႃးဢၼ်ၼိုင်ႈ ၸိူဝ်ႉၶိူဝ်းႁဝ်းၵေႃႈဢမ်ႇပႅတ်ႈ ၽီငႄႈႁဝ်းၵေႃႈဢမ်ႇပႅတ်ႈ ယဝ်ႉၵေႃႈ ဢၼ်ႁဝ်းယူႇၼႂ်းပိူၼ်ႈၵေႃႈ သင်ၶူမ်းပိူၼ်ႈ တူင်ႇဝူင်းပိူၼ်ႈၵေႃႈ ႁဝ်းၵေႃႈပႅတ်ႈဢမ်ႇလႆႈ။ ပိူၼ်ႈဝႃႈ ၵူၼ်းထဝ်ႈႁဝ်းၵေႃႈဝႃႈၼၼ်ၼႃႇ ယူႇမိူင်းလႂ်ၵေႃႈ ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ၊ ယူႇမိူင်းလႂ်ၵေႃႈ ဢဝ်မွၵ်ႇမိူင်းၼၼ်ႉပၵ်း။ ႁဝ်းတေၵႂႃႇဢဝ်မွၵ်ႇမိူင်းႁဝ်းမႃးပၵ်းၵေႃႈဢမ်ႇလႆႈ၊ ႁဝ်းတေၵႂႃႇဢဝ်မႆႉမိူင်းႁဝ်းမႃးပၵ်းၵေႃႈဢမ်ႇလႆႈ။ မိူၼ်ၸိူင်ႉဢၼ်ပီႈၵေႃႉဝႃႈမိူဝ်ႈၵႆႈၼၼ်ႉၼႃႇ မိူင်းထႆးဢမ်ႇမီးၶဝ်ႈမႂ်ႇတႄႉၵေႃႈ ပိူၼ်ႈတႆးႁဝ်းမီးၼႃးလႃႈ၊ တႆးႁဝ်းမီးတင်းၼမ်ဢႃႈ၊ ယႃႇပေထၢင်ႇဝႃႈမီးတႆး မီးႁဝ်းသွင်ၵေႃႉ ၼင်ႈငိုၼ်းၶဝ်မႃး တင်းၶႃႈႁဝ်းသွင်ၵေႃႉ မီးယူႇၼႂ်းႁွင်ႈပၢႆႇသဵင်ၼၼ်ႉၵူၺ်း။ မီးတင်းၼမ်ၵႂႃႇၼေႃႈ ဢၼ်ပိူၼ်ႈႁဵတ်းႁႆႈႁဵတ်းၼႃး။ ဢၼ်ယဝ်ႉၵေႃႈ ဢၼ်ၵိၼ်ၸၢင်ႈႁဵတ်းၼႃး ၵိၼ်ၸၢင်ႈႁဵတ်းၼႃး မၼ်းၸႂ်ႈ ၵိၼ်ၸၢင်ႈႁဵတ်းၼႃးပိူၼ်ႈ ယဝ်ႉၵေႃႈ ပိူၼ်ႈဢမ်ႇဢဝ်ၵႃႈၸၢင်ႈ ယဝ်ႉၵေႃႈ ပိူၼ်ႈပၼ်ၽုၵ်ႇ တႃႇလၢႆလွၵ်းဝႃႈ လၢႆႁႆႈဝႃႈ ၸိူင်ႉၼႆ မၼ်းၵေႃႈမီးဢေႃႈ။ မၢင်ၵေႃႉ ၵိၼ်ၸၢင်ႈႁဵတ်း ၵူၺ်းၵႃႈ ဢမ်ႇဢဝ် ႁဵတ်းပၼ်ပိူၼ်ႈၵႂႃႇ ဢမ်ႇဢဝ်ငိုၼ်း ဢဝ်ပိုၼ်ႉတီႈလႄႈ ႁဝ်းၵေႃႈ ၽုၵ်ႇၶဝ်ႈၶွင်ၵူၺ်းႁဝ်းၼႆႉ ၸိူင်ႉၼၼ်ၵေႃႈမီး။ လၢႆးမိူင်းထႆးၼႆႉ မၼ်းၵေႃႈ လၢႆးမၼ်းမီးလၢႆလၢႆးၼႃႇ လၢႆးၵၢၼ်ႁႃငိုၼ်း လၢႆးၵၢၼ်ဢုပ်ႇၵၼ်။ ၵွပ်ႈပိူဝ်ႈၼႆ ၵူႈလွင်ႈလွင်ႈၼႆႉ မၼ်းပဵၼ်လွင်ႈလီလွင်ႈၸႃႉၵူႈဢၼ်ၼၼ်ႉၼႃႇ။ ၵူႈလွင်ႈလွင်ႈ တင်းဢၼ်လီဢၼ်ၸႃႉ မၼ်းမီးၸွမ်းၵၼ်ၵူႈဢၼ်ၼႃႇ။ ႁဝ်းထုၵ်ႇလႆႈမေႃဝူၼ်ႉလႆႈဢၼ်လီ ႁဝ်းထုၵ်ႇလႆႈႁဵတ်းဢၼ်လီ ႁဝ်းထုၵ်ႇလႆႈလၢတ်ႈဢၼ်လီၼၼ်ႉဝႆႉ။ ပေႃးႁဝ်းလၢတ်ႈဢမ်ႇလီၼႆၵေႃႈ ပိူၼ်ႈၵေႃႈလႃႇမႃးၶိုၼ်းၼၼ်ႉၼႃႇ။ ႁဝ်းလႃႇပိူၼ်ႈၼႆႉ ယႃႇထၢင်ႇဝႃႈပိူၼ်ႈတေယဵၼ်ၼႃႇ။ ႁဝ်းယဵပ်ႇယမ်ႈပိူၼ်ႈ ယႃႇပေထၢင်ႇဝႃႈပိူၼ်ႈတေယွမ်းႁပ်ႉတႄႉတႄႉဢႃႈ။ ပေႃးႁဝ်းယဵပ်ႇပိူၼ်ႈ ပိူၼ်ႈၵေႃႈတိုၼ်းယဵပ်ႇမႃး၊ ပေႃးႁဝ်းပၢပ်ႈပိူၼ်ႈၵေႃႈ ပိူၼ်ႈၵေႃႈပၢပ်ႈႁဝ်းမႃးၼႆ ယႃႇပေလိုမ်း။ ၵွပ်ႈပိူဝ်ႈၸိူင်ႉၼႆ ဢၼ်ပိူၼ်ႈဝႃႈၼႆႉ ႁဵတ်းလီၵေႃႈလီတွပ်ႇ ႁဵတ်းၸႃႉၵေႃႈၸႃႉတွပ်ႇ။ လၢႆဝႃႈ ဢၼ်လုၵ်ႈဢွၼ်ႇဝႆးရုၼ်ႈၶဝ် ၽိတ်းၶူဝ်ၵၼ်ၼႆႉ ဝၢၼ်ႈႁုၼ်သႅၼ်းမႂ်ႇ ၸိူဝ်းၼႆႉ ၽိတ်းႁူဝ် ယွၼ်ႉပိူဝ်ႈၵႂႃႇ ၵႂႃႇတူပ်းၼၢင်းၼႃႇ မၼ်းၵေႃႈၶိုၼ်းမႃးတူပ်းၼၼ်ႉၼႃႇ မၼ်းပေႃးဝႃႈႁဵတ်းၼႆ မၼ်းၵေႃႈၶႅၼ်းၵၼ် တီႈၼႆႈၵေႃႈ ပေႃးၸိူင်ႉၼႆ ႁဝ်းၵေႃႈ တွင်ႈလူဝ်ႇမီးသူပ်းမီးၵႂၢမ်း မီးဝႃႈ ႁဝ်းတွင်ႈလူဝ်ႇမႃးၸႂ်ႉႁႂ်ႈမၼ်းပေႃးသၢင်ႇထုၵ်ႇၶွင်ႁဝ်းၼၼ်ႉ ယႃႇပေၵႂႃႇႁႃလိူင်ႈပိူၼ်ႈ ပေႃးႁႃလိူင်ႈပိူၼ်ႈ ပိူၼ်ႈၵေႃႈၶိုၼ်းၶႂ်ႈႁႃလိူင်ႈႁဝ်း ယႃႇပေႁဝ်း ပိူၼ်ႈတေယွမ်းပၼ်ႁဝ်းႁႃလိူင်ႈတီႈၼႆႈၵၼ်။ ဢၼ်ၼႆႉ ၵူၼ်းၵူႈၵေႃႉ မၼ်းတိုၼ်းမီးတေႃးသ မေႃးႁ မႃႇၼ ၶွင်ၽႂ်ၶွင်မၼ်းၵူႈၵေႃႉ။ ၸဝ်ႈယႂ်ႇတၢၼ်ႇၸၢင်ႉၵေႃႈယဝ်ႉဢႃႈ မၼ်းၵေႃႈ မၼ်းမီးတေႃးသ မေႃးႁ ၶွင်မၼ်းယူႇ။ ၵွပ်ႈပိူဝ်ႈၼၼ်လႄႈ ပေႃးမၼ်းမီးတိုဝ်ႉတၢင်း မၼ်းၵေႃႈၶိုၼ်းတွပ်ႇတႅၼ်းၼၼ်ႉၼႃႇ။ ႁဝ်းယႃႇပေႁႃလိူင်ႈပိူၼ်ႈ ယႃႇပေသႄႉသွမ်းပိူၼ်ႈ။ ပေႃးႁဝ်းဢမ်ႇသႄႉသွမ်းပိူၼ်ႈ ပိူၼ်ႈဢမ်ႇသႄႉသွမ်းႁဝ်း၊ ပေႃးႁဝ်းသႄႉသွမ်းပိူၼ်ႈ ပိူၼ်ႈၶိုၼ်းသႄႉသွမ်းႁဝ်း ႁဝ်းၶိုၼ်းၸႂ်လမ်ၵၼ်ၼႃႇ။ ၸိူင်ႉၼၼ် မၼ်းၵေႃႈဢမ်ႇၸႂ်ႈလၢႆးၼၼ်ႉၼႃႇ။ ပေႃးႁဝ်းတူပ်းပိူၼ်ႈ ပေႃးႁဝ်းပၢပ်ႈပိူၼ်ႈ ပိူၼ်ႈၵေႃႈၶိုၼ်းပၢပ်ႈႁဝ်းဢႃႈ။ ဢမ်ႇမီးၽႂ်တေယွၼ်းပၼ်ပၢပ်ႈဢူႈတီႈၵၼ်ၼႃႇ။ ၵမ်းမိူဝ်ႈလဵဝ်ၼႆႉၵေႃႈၼေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁၼ်ၸႂ်ပိူၼ်ႈ ႁၼ်ၸႂ်ႁဝ်း ဢဝ်ၸႂ်ႁဝ်းသႂ်ႇၸႂ်ပိူၼ်ႈ ဢဝ်ၸႂ်ပိူၼ်ႈသႂ်ႇၸႂ်ႁဝ်း။ ယႃႇပေဝႃႈ ၵူၼ်းထဝ်ႈ ၵူၼ်းၼုမ်ႇ ၼၢင်းယိင်း ၵူၼ်းၸၢႆး မၼ်းမိူၼ်ၵၼ်မူတ်း ဢွၵ်းဢေႃမၼ်းၵေႃႈပိူင်ႈၵၼ်။ ဢေႃႈၶႃႈ ပၼ်တၢင်းႁၼ်ထိုင်ၼႆႉ လီတႄႉၶႃႈဢေႃႈ၊ ၵူၺ်းၵႃႈ လူဝ်ႇၵူၼ်းမေႃဢဝ်ၸႂ်ႉတိုဝ်းမၼ်းၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ မိူၼ်ဝႃႈၶႃႈ ၵႂႃႇပၢၼ်တေႃႈလဵဝ် တေတႅမ်ႈတေဝႃႈႁၢင်ႈၼိူဝ်ၾဵတ်ႉသ်ပုၵ်ႉ ၸိူင်ႉၼႆၵေႃႈ လႆႈၾၢင်ႉပႃးၶႃႈၼႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် မၢင်မဵဝ်းမၢင်လွင်ႈ မၼ်းၵေႃႈပဵၼ်ၶေႃႈၵႂၢမ်း တီႈႁဵတ်းႁႂ်ႈ တႅၵ်ႇယၢႆႈၵၼ်ႁႃႉ ပႅင်းၸင်းၵၼ်ႁႃႉ ၸိူင်ႉၼႆၵူၺ်းၼၼ်ႉၶႃႈၼႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်းယၢမ်းသဵင်ႈၵႂႃႇယဝ်ႉၶႃႈၼေႃႈ။ ဢုပ်ႇၶႆႈမႃးၵေႃႈ တင်းၼမ်တင်းလၢႆ ယုမ်ႇယမ်ဝႃႈ တေပဵၼ်တၢင်းႁူႉတၢင်းႁၼ် တီႈႁဝ်းၶႃႈလႆႈလႅၵ်ႈလၢႆႈၵၼ်ၵႂႃႇ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉယူႇၼႆၶႃႈ။ ၶၢဝ်းယၢမ်းသဵင်ႈၵႂႃႇယဝ်ႉလႄႈ ၵေႃႈတေယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ၸင်ႇၵွႆႈမႃးထူပ်းၵၼ်ၶိုၼ်းထႅင်ႈ တီႈၼႂ်းဝူင်ႈတေမႃးၼႆၶႃႈဢေႃႈ။ မိူဝ်ႈၼႆႉၵေႃႈ မိူၼ်ၵူႈဝူင်ႈၵူၺ်းၶႃႈၼေႃႈ မီးပႃး လၢႆးၵၢၼ်ထႅင်ႈဢၼ်ၼိုင်ႈ ပေႃးၶၢဝ်းယၢမ်း 12 မူင်းၶႃႈၼေႃႈ လွင်ႈႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼႆၶႃႈၼေႃႈ။ သင်ဝႃႈၶႂ်ႈႁူႉ လွင်ႈဝတ်းဝႆႉတၢင်းမိူင်းထႆး တေႃႈလဵဝ် ဢပ်ႉတဵတ်ႉၶိုၼ်ႈမႃးၸိူင်ႉႁိုဝ်ယဝ်ႉၼႆၵေႃႈ မႃးတွင်ႈမႃးထၢမ် မႃးထွမ်ႇငိၼ်းလႆႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼၼ် ၸွင်ႇတေမီးသင်ထႅင်ႈ တီႈၶႂ်ႈသူင်ႇသင်ႇလၢတ်ႈထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈၶႃႈၼေႃႈ။ ဢေႃႈ ၼၼ်ႉၶႃႈ မၼ်းၵေႃႈၼေႃႈ ႁဝ်းဝႃႈ ပီၸမ်သဵင်ႈပီယဝ်ႉၼေႃႈ လိူၼ်ၼၼ်ႉၼႆႉၵေႃႈ မိူဝ်ႈၼႆႉၵေႃႈ လိူၼ် 12 ၼႃႇ။ ပေႃးဝႃႈတႄႉတႄႉၼႆ ၽူႈမႂ်ႇၵူႈပွၵ်ႈၼႆ ပီမႂ်ႇတႆးၼႆၼႆႉ မၼ်းမီး ဢမ်ႇၸႂ်ႈ ဢမ်ႇႁဵတ်းၵၼ်ၵႂႃႇ။ ႁဝ်းႁဵတ်းၵၼ်ပွႆး ယုၵ်ႉယွင်ႈၸဝ်ႈၶူးမေႃလိၵ်ႈတႆးၼႆႉမႃးၵူၺ်းၼေႃႈ ယူႇတီႈၼၼ်ႉၼႆလႄႈ ၶၢဝ်းတၢင်း 50-60 ပီၼႆႉ ႁဝ်းၵေႃႈႁဵတ်းပွႆးယုၵ်ႉယွင်ႈၸဝ်ႈၶူးမေႃလိၵ်ႈတႆး ၵွပ်ႈပိူဝ်ႈဝႃႈ ယုမ်ႇယမ်ဝႃႈ လိၵ်ႈလၢႆးပၢႆၵမ်ၶွင်ႁဝ်းၼႆႉ ၸဝ်ႈၶူးမေႃၶဝ် သိုပ်ႇယိပ်းၵမ်တိုဝ်းမႃးပၼ်ႁဝ်းၶႃႈ သိုပ်ႇပုတ်ႈမႃးပၼ်ႁဝ်းၶႃႈ တေႃႇထိုင်ႁွတ်ႈမိုဝ်းႁဝ်းၶႃႈၼႆလႄႈ ပဵၼ်ဢၼ်ၵၢၼ်ယုၵ်ႉယွင်ႈၶဝ်ၸဝ်ႈ။ ၵမ်းၼႆႉ ပီမႂ်ႇတႆးၼႆႉ မၼ်းၵေႃႈတႄႇမႃးမိူဝ်ႈ 40 ပီပၢႆပၢႆ ဝၢႆးသေ ဢၼ်တၢင်းပွတ်းႁွင်ႇဝႃႈ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပဵၼ်တီႈတၢင်းဢၼ် ၸမ်တၢင်းပိုၼ်း ၸမ်တၢင်းမိူင်းမၢဝ်းလူင်ၼၼ်ႉႁႄလႄႈ ဢဝ်ၶိုၼ်းဢဝ်ၼၼ်ႉမႃးသၢင်ႈပဵၼ်ပွႆး ၶိုၵ်ႉၶုၵ်းထူပ်းပီမႂ်ႇတႆးၼႆႉ ပဵၼ်ဝၼ်းပီမႂ်ႇတႆးၼႆႉ ဢဝ်ၼၼ်ႉႁႄလႄႈ မႃးတိုၵ်ႉသၢင်ႈမႃး မိူဝ်ႈၶၢဝ်းတၢင်းမွၵ်ႈ 40 ပီပၢႆပၢႆၼႆႉ 40 ပီၸိူဝ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပီမႂ်ႇတႆးၼႆႉ မိူဝ်ႈၵူႈပွၵ်ႈၼႆႉ မၼ်းမီး တႄႉမၼ်းၵေႃႈမီးယူႇ မီးယူႇ ၵေႃႈမၼ်းၵေႃႈႁဵတ်းယူႇႁင်းမၼ်းၼၼ်ႉၼႃႇ။ မၼ်းလုၵ်ႉၸဝ်ႉမႃးၵေႃႈ သုၵ်ႈၼႃႈသီတႃ ယဝ်ႉၵေႃႈ ႁုင်ၶဝ်ႈႁုင်ၽၵ်း ၶဝ်ႈၼမ်ႉၽၵ်းသွမ်း ယဝ်ႉၵေႃႈ တင်းၶဝ်ႈမႂ်ႇၸိူဝ်းၼႆႉ မိူင်းႁဝ်းတႄႉ တႄႉတီႈဝတ်ႉတီႈဝႃးၵေႃႈ ပိူၼ်ႈႁုင်ၵိၼ်ၼၼ်ႉၼႃႇ။ တင်းၶဝ်ႈသုၵ်းၶဝ်ႈသၢၼ် ၶဝ်ႈမႂ်ႇၼၼ်ႉ ဢဝ်ၵႂႃႇလူႇတီႈဝတ်ႉတီႈဝႃးႁႄလႄႈ ဢၼ်ၸိူဝ်းၼႆႉ မၼ်းပဵၼ်ငၢၼ်းပီမႂ်ႇ။ ၵူၺ်းၵႃႈ ႁဝ်းဢမ်ႇလႆႈပဵၼ်မႃးၶွၼ်ႈတုမ်တီႈလဵဝ်ၵၼ်ၼႆလႄႈ ႁဵတ်း ၵူၺ်းၵႃႈ ပဵၵ်ႉသမ်ႉဝႃႈ မၼ်းႁဵတ်းၼႆ မိူၼ်ၼင်ႇ ဝၢၼ်ႈၵဝ်ႇ ဝၢၼ်ႈပိုၼ်း မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈ မႃးၶွၼ်ႈၵၼ်တုမ်ၵၼ်တီႈ ၼႂ်းဝတ်ႉၼႂ်းဝႃးၼႆႉ ၼႂ်းၵၢင်ၶူင်ႇသၼၢမ်ႁႄလႄႈ ၵေႃႈပိူၼ်ႈဢဝ်မႃးတေႃႇမၢၵ်ႇၼိမ်းၵၼ် ပႂ်ႉႁပ်ႉၸဵင်ၼႆၵေႃႈ ပႂ်ႉယဝ်ႉၵေႃႈ ပိူၼ်ႈမိူဝ်းၵႂႃႇ ၽႂ်မိူဝ်းမၼ်းဢႃႈ မၼ်းမီးပွႆးမီးလၢမ်းသင် မၼ်းၵေႃႈမႃး ၽႂ်မီးသင်ၵေႃႈ ဢဝ်မႃးၵိၼ်၊ ၽႂ်မီးၶဝ်ႈလၢမ်ၵေႃႈ ဢဝ်ၶဝ်ႈလၢမ်မႃးၽဝ်ၵိၼ်ၵၼ်၊ ဢဝ် ၽႂ်မီးၶဝ်ႈပုၵ်းၵေႃႈ ဢဝ်ၶဝ်ႈပုၵ်းမႃးၸီႇလဵင်ႉၵၼ်။ ယဝ်ႉၵေႃႈ မၢဝ်ႇသၢဝ်ဝၢၼ်ႈတႂ်ႈဝၢၼ်ႈၼိူဝ် မႃးႁူမ်ႈၵၼ်ၼႆႉ ပွၵ်ႉတႂ်ႈပွၵ်ႉၼိူဝ် မႃးႁူမ်ႈၵၼ်ၼႆႉ ပိုဝ်ႉမၢၵ်ႇၵွၼ်းၵၼ်ၼႆႉ ႁဵတ်းၵႂၢမ်းဝႃႈၵၼ်ၼႆႉ မွၵ်ႈၵၼ်ၼၼ်ႉဝႆႉ။ ပေႃးႁပ်ႉၸဵင်ယဝ်ႉၼႆ ပိူၼ်ႈၵေႃႈပွၵ်ႈမိူဝ်းၽႂ်မၼ်းဢႃႈ။ ယူႇတီႈ မႃးႁဵတ်းတီႈၵၢင်ၶူင်ႇဝၢၼ်ႈၼႆႉၵေႃႈ ပွၵ်ႈမိူဝ်း၊ ပေႃးယဝ်ႉပွၵ်ႈမိူဝ်းယဝ်ႉၼႆၵေႃႈ မိူဝ်ႈလႅင်းမႃးၵေႃႈ ဢဝ်ၶဝ်ႈသွမ်းၽၵ်းသွမ်းၼႆႉ ၶဝ်ႈမႂ်ႇ ၼမ်ႉမႂ်ႇၸိူဝ်းၼႆႉ ပိူၼ်ႈၵေႃႈ ၵႂႃႇလူႇတီႈဝတ်ႉတီႈဝႃး မွၵ်ႈၵၼ်ၼၼ်ႉၵူၺ်း။ ဢမ်ႇလႆႈမႃးၶွၼ်ႈတုမ်ၵၼ်ၼႆ ပဵၼ်ပွႆးပဵၼ်လၢမ်း ၵူၼ်းဢိုၵ်းၵိုၼ်းဢိုၵ်းဢိုၵ်း မိူၼ်ၼႆၵွၼ်ႇၼေႃႈ။ ၵေႃႈ ယွၼ်ႉၼၼ်ႁႄလႄႈ ႁဝ်းမီးယူႇသေတႃႉၵေႃႈ ႁဝ်းဢမ်ႇလႆႈႁဵတ်းၵိုၵ်းလိူၵ်ႈ တႄႉတႄႉဝႃႈ ၵမ်းၼႆႉထိုင်မႃးၶၢဝ်းတၢင်း 40 ပီၼႆႉၵေႃႈ မႃးဢွၼ်ၵၼ်ၸတ်းႁဵတ်းပဵၼ်တီႈလႂ်တီႈၼိုင်ႈႁႄလႄႈ ႁဵတ်းႁႂ်ႈလၢႆပွၵ်ႉလၢႆယွမ်ႇမႃးၶွၼ်ႈၵၼ် မႃးႁူမ်ႈၵၼ်ႁႄလႄႈ မႃးမီးၵၢၼ်ဢဝ်ၵၢၼ်မူၼ်ႈၵၢၼ်သိူဝ်းၼႆႉ ၵၢၼ်ႁွင်ႉၽဵင်းႁွင်ႉၵႂၢမ်းၼႆႉ ပဵၼ်လၵ်းပဵၼ်ယႂ်ႇႁႄလႄႈ ပဵၼ်သူင်ၵၼ်မႃးၼၼ်ႉၼႃႇ သူင်ၵၼ်မႃးၼႃႇ။ ၵမ်းၼႆႉ လွင်ႈပီမႂ်ႇတႄႉတႄႉ လုၵ်ႈၶဝ်ႈမႂ်ႇၼမ်ႉမႂ်ႇၸိူဝ်းၼႆႉ ယင်းမိူၼ်ၸိူင်ႉဝႃႈမိူဝ်ႈၵႆႈၼၼ်ႉၼႃႇ မၼ်းဢမ်ႇမီးၽႂ်ၶႂ်ႈသူင် လၢတ်ႈထိုင်ပီမႂ်ႇၼႆႉ ဢမ်ႇလႆႈလၢတ်ႈထိုင်လွင်ႈၸိူဝ်းၼႆႉ လၢတ်ႈထိုင်ပဵၼ်ပွႆး လၢတ်ႈထိုင်ၼၵ်ႉလွင်ႉ လၢတ်ႈထိုင်ၸိုဝ်ႈၼၵ်ႉလွင်ႉ ၸိူဝ်းၼႆႉၵူၺ်းၼႃႇ။ ၵွပ်ႈပိူဝ်ႈၼႆ ႁဝ်းၶႃႈတူဝ် ပေႃးဝႃႈပီမႂ်ႇၼႆႉ ထုၵ်ႇလႆႈၽုၵ်ႇၸႂ်လႆႈဝႃႈ ႁဝ်းတေလႆႈႁဵတ်းသင် ႁဝ်းတေလႆႈႁႃၶဝ်ႈမႂ်ႇမႃးတီႈလႂ် ပီၼႆႉ ႁဝ်းတေႁႂ်ႈမၼ်းလီသေပီၵၢႆၼႆႉ ပဵၼ်မီးၸိူင်ႉႁိုဝ် မီးၽႅၼ်ၸိူင်ႉႁိုဝ် လၢႆးဝူၼ်ႉလၢႆးသၢင်ႈမႂ်ႇ ပိူၼ်ႈမႃးသျႄးပရသူပ်းၵၢၼ်ၵၼ် မႃးပၼ်တၢင်းႁူႉတၢင်းႁၼ်ၵၼ်ဝႃႈ ပီၼႃႈၼႆႉ ငဝ်းလၢႆးဝၢၼ်ႈမိူင်းတေပဵၼ်ၼႆ ၵၢၼ်ၵႃႉၶၢႆ ၵၢၼ်ႁႃၵိၼ်လဵင်ႉတွင်ႉ တေယၢပ်ႇၽိုတ်ႇၸိူင်ႉၼႆ တေငၢႆႈလူမ်ၸိူင်ႉၼႆၼႆႉ ပိူၼ်ႈၵေႃႈပၼ်တိုဝ်ႉတၢင်းၵၼ်ၸိူင်ႉၼၼ် ပဵၼ်ၵၢၼ်ႁူပ်ႉထူပ်းၵၼ်ပီမႂ်ႇ ပဵၼ်ၵၢၼ်ပၼ်တၢင်းႁူႉလႅၵ်ႈလၢႆႈၵၼ် မိူၼ်ၸိူင်ႉဢၼ်ႁဝ်းမႃးႁဵတ်းသမ်ႇမၼႃႇၼႆႉ ပၢင်ဢုပ်ႇၶႆႈၼႆႉ ပၢင်တၢၼ်ႈၶႆႈၼႆႉ ယၢင်ႇၸိူဝ်းၼႆႉ ဢၼ်ၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ႁဝ်းၶႃႈၶုၵ်းၸႂ်လႆႈၵၼ် ၼမ်ႉတွၼ်းၽွၼ်းလီမၼ်း ပဵၼ်ဢီႈသင် မီးဢီႈသင် ႁဝ်းတေလႆႈလိူၵ်ႈဢဝ်တီႈလႂ်ၼႆ ႁဝ်းၶႃႈယႃႇပေၵႂႃႇၵွင်ႈဢဝ်တီႈဝႃႈ ႁဵတ်းပွႆးၼႆႉ ဢမ်ႇပွႆးၼႆ ၼၼ်ႉၵူၺ်း။ ဢၼ်လွင်ႈႁဵတ်းပွႆး ဢမ်ႇႁဵတ်းပွႆးၼႆႉ မၼ်းၵေႃႈယူႇတီႈငဝ်းလၢႆးၶွင်ၽႂ်ၶွင်မၼ်းၼႆလႄႈ ၽႂ်ၶႂ်ႈႁဵတ်းၵေႃႈႁဵတ်း ႁဝ်းဢမ်ႇၶႂ်ႈၵႂႃႇၵေႃႈ ႁဝ်းၵေႃႈဢမ်ႇလူဝ်ႇယႃႉ။ ပေႃးယႃႉၵေႃႈ ပိူၼ်ႈၵူၼ်းယႃႉပွႆးၼႆႉ ပိူၼ်ႈၵေႃႈ ပေႃးမိူင်းထႆးလႆႈၸၢႆႇၵႃႈသဵင်ႈၼၼ်ႉၵေႃႈ ဝႃႈယႃႉပွႆးပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈဝႃႈၵေႃႈ ႁၢမ်ႈပိူၼ်ႈႁဵတ်းၵေႃႈ ပိူၼ်ႈၵေႃႈဢမ်ႇထွမ်ႇႁဝ်း။ လူင်ပွင်ၸိုင်ႈယင်းဢမ်ႇႁၢမ်ႈၼၼ်ႉၼႃႇ မၼ်းမႃးႁၢမ်ႈႁဵတ်းသင်ၼႆ ပိူၼ်ႈၵေႃႈတေဝႃႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းဢမ်ႇလၢတ်ႈၼႆလီသေပိူၼ်ႈ ပေႃးႁဝ်းဢမ်ႇလၢတ်ႈၵေႃႈ ပိူၼ်ႈဢမ်ႇလႃႇႁဝ်းၼၼ်ႉၼႃႇ။ ပေႃးပိူၼ်ႈလႃႇႁဝ်း သမ်ႉၸႂ်လမ်ၵႂႃႇလူး၊ ႁဝ်းၵေႃႈလႃႇပိူၼ်ႈ ႁဝ်းသမ်ႉၸႂ်လီ၊ ပေႃးႁဝ်းၵေႃႈလႃႇပိူၼ်ႈ ႁဝ်းသမ်ႉၸႂ်လီ၊ ပေႃးပိူၼ်ႈလႃႇႁဝ်း ႁဝ်းၸႂ်လမ်ၼႆ မၼ်းၵေႃႈပႆႇထုၵ်ႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ တေထိုင်ပီမႂ်ႇ ႁဝ်းၶႃႈၵေႃႈဢဝ်လၢႆး ႁူမ်ႈတုမ်ၶွၼ်ႈတုမ်ၵၼ်မႂ်ႇမႂ်ႇၼႆႉ ဢဝ်လၢႆးလီ ဢဝ်လၢႆးလီသႂ်ႇႁူဝ်ၵၼ်ၼႆလႄႈ ဢဝ်ပၢႆးဝူၼ်ႉလီလီ ဝႅင်ႇၵၼ် ဢဝ်လၢႆးႁဵတ်းလၢႆးသၢင်ႈလီလီလႄႈ လႅၵ်ႈပိၼ်ႇၵၼ် ၼႆၸိူဝ်းၼႆႉ မၼ်းၵေႃႈတေပဵၼ်လွင်ႈလီတႃႇသူၸဝ်ႈႁဝ်းၶႃႈၵူႈၵေႃႉ ဢမ်ႇဝႃႈတူင်ႇဝူင်းႁဝ်းၼႆႉ ဢမ်ႇဝႃႈၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းလႄႈ ၼႂ်းတင်းပိူၼ်ႈတင်းႁဝ်းဝႃႈ ၸိူင်ႉၼၼ် မိူၼ်ႁဝ်းယူႇၼႂ်းၵႄႈပီႈၼွင်ႉထႆးၵေႃႈမိူၼ်ၵၼ် ပေႃးႁဝ်းဢဝ်တၢင်းလီသႂ်ႇပၼ်ၶဝ် ၶဝ်ၵေႃႈႁပ်ႉတၢင်းလီႁဝ်း ၶဝ်ၵေႃႈပၼ်ၶိုၼ်းတၢင်းလီႁဝ်း၊ ပေႃးသႂ်ႇတၢင်းႁၢႆႉပၼ်ၶဝ် ၶဝ်ၵေႃႈပၼ်တၢင်းႁၢႆႉႁဝ်းၶိုၼ်း။ လၢႆမၢင်ၸိူဝ်း ပေႃးၶႂ်ႈလိုပ်ႈဢွၵ်ႇၼွၵ်ႈမိူင်း ပဵၼ်ၵမ်းပဵၼ်ၵမ်းၼၼ်ႉၼႃႇ ပေႃးႁဝ်းၵေႃႈပေႃးႁူဝ်ၵၼ်ၽိတ်းၵၼ်ၼႃႇ ယၢင်ႇၸိူဝ်းၼႆႉ ယွၼ်ႉပိူဝ်ႈၼၼ်လႄႈ ၽၢၵ်ႇႁႂ်ႈပဵၼ်ပၢႆးဝူၼ်ႉၵၼ် ၼႂ်းတိုဝ်ႉတၢင်း ဢၼ်ၼႂ်းပၢႆပီၼႆႉၶႃႈ ပၢႆပီၼႆႉၵေႃႈ ယင်းတေလႆႈထူပ်းၵၼ်ယူႇထႅင်ႈ ပေႃးဝူင်ႈတေမႃးၼေႃႈ။ ယွၼ်ႉၼၼ်ၵေႃႈ မိူဝ်ႈၼႆႉၵေႃႈ ယွၼ်းၽၢၵ်ႇၵၼ်ၼႆၵွၼ်ႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ဢိၵ်ႇပႃးတင်းပီႈၼွင်ႉႁဝ်းၶႃႈ ၸိူဝ်းမႃးထွမ်ႇငိၼ်းပၼ်ႁႅင်း တေႃႇပေႃးသုတ်းၼႂ်းၶၢဝ်းတၢင်း ၸမ် 1 ၸူဝ်ႈမူင်းၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၵူၼ်းၶႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈၼႆၶႃႈဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။